500 ႁိူၼ်း ၸဵမ်ၸဵမ်ယဝ်ႉ။ 500 ႁိူၼ်း ၸဵမ်ၸဵမ်ယဝ်ႉ ပၢႆတၢင်းႁေႃၶမ်းယဝ်ႉ တၢင်းဢႃႇၼၼ်ႇတႃႇသေတေႃႇ ၵွႆးၵႃႈ ပႆႇတၼ်းၵိၼ်ႁေႃၶမ်း ၵိၼ်ႁေႃမုင်းၶႃး သၢမ်လင်ႁူမ်ႈပိုၼ်း ၼႆႉပၼ်ႁဵတ်းႁဵတ်းၶီႈၶိုင်ႈၶၢင်ၵၢင်ၶဝ် ၼၼ်ႉၼႃႇ ၼႆၽႂ်ၵေႃႈ သွၼ်ႉတေႃႇၼႃႈသိူဝ်းပျေႃႇ ၵမ်းၼႆႉ ၵတ်းယဵၼ်ယဵၼ်ဢေႇ မိူဝ်းဢိူမ်ႈၸွမ်းၼမ်ႉၵဵဝ်ႇၵေႇ ပိၼ်ႇၸရႃႇရိယႃႇ ၸႃႇလပ်းၶိုၼ်းသေၵႃႈသၢမ်ၶျႃႇ မၼ်းၸၢင်ႈၵတ်းဝႆႉ တွၼ်ႈမီးလွင်ႈသႅၼ်ၽေး ယဝ်ႉ ၵမ်းၼႆႉ ၸႂ်ႈယဝ်ႉ ၸႂ်ႈယဝ်ႉ ဝၢၼ်ႈႁိူင်းမိူင်းသႂ်ယဝ်ႉၼႃႇ လၵ်းထၢၼ်ၼႃႈယိၼ်းပျေႃႇယဝ်ႉ ၵွႆးၵႃႈ ၵမ်းၼႆႉ သမ်ႉၸၢင်ႈဝိၼ်ႇဝၢႆႇၵၢႆႇ ၸၢတ်ႈထႅင်ႈမိူင်းၽၢႆး သမ်ႉပႆႇသဵင်ႈၵွၼ်ႇ။ ၵွပ်ႈပိူဝ်ႈဝႃႈ ၶဝ်လႆႈပႅတ်ႉလၢႆၸၢတ်ႈ ၸၢတ်ႈပၢၼ်သၢဝ်ၶဝ် ၵမ်းၼႆႉ မၢင်ၵေႃႉပႅတ်ႈသွင်ၶိုၼ်း မၢင်ၵေႃႉပႅတ်ႈသွင်ၶိုၼ်း ၵမ်းၵေႃႉပႅတ်ႈၼိုင်ႈၶိုၼ်း။ ၼႆၸိုင် ပိူဝ်ႈၵူၼ်းၸၢႆးမိူင်းၵႆ လႆႈမႃးတုမ်ႉၼိူဝ်ႉတိူဝ်ႉၼင်ယဝ်ႉ ၵွႆးၵႃႈ လႆႈထၢင်ႇၼႆဝႆႉ လႆႈမႃးယိပ်းၵႅမ်ႈၵမ်းၼူမ်းယဝ်ႉ ႁဝ်းၶိုၼ်းမျွၵ်ႉပွႆးသၢဝ် ၶိုၼ်းဢဝ်ႁဵတ်းသၢဝ်မႂ်ႇမႂ်ႇထႅင်ႈ ၸၢင်ႈႁဵတ်းႁိုဝ်။ မိုဝ်းပိူၼ်ႈတေလႆႈယၢႆး မိုဝ်းႁဝ်းၽၢႆးၼႆႉ ပႆႇလႆႈတိူဝ်ႉလူး ဝႆႉပဵၼ်သၢဝ်မႂ်ႇမႂ်ႇ ႁဵတ်းပွႆးသၢဝ်မႂ်ႇ ၸႂ်ႈႁိုဝ် ထၢမ်ဢၼ်ၼႆႉၵေႃႈမႆႈ ပွတ်းႁဵတ်းပွႆးသၢဝ်မႂ်ႇ ၵိုတ်းၵိုတ်းၼႃႇ ၽီၽၢႆးသင်ႁဵတ်းလီၵေႃႈလႆႈ ပၼ်မႃးတီႈဢၼ်လွင်ႈၵၼ်ၼႆႉ ၶွႆႈၶူဝ်းၼူၵ်ႉၶဵဝ်ဢေႇ ၽၢႆးၼႆႉဝႃႈ ၼႆဝႃႈ ၸဝ်ႈဢၼ်မႃးပေႉႁဝ်းၵိၼ် မႃးပေႉၼႅင်ႇၵိၼ်ႁဝ်းၼႆႉ ပေႃးပဵၼ်ၸဝ်ႈမျၢတ်ႈၸဝ်ႈၵွင်းၼႆၵေႃႈ လိၵ်ႈၵေႃႈၼႆႉ ၽႅဝ်မႃးၼႆၵမ်း ၶိုၼ်းမႃးႁေႃးတြႃးပၼ်ႁဝ်းႁေၵမ်း ဢၼ်ပၢၵ်ႇယမ်ၵႂၢမ်းၵၢၼ် မီးႁႃႉလႄႈ မၼ်းယမ်ၵႂၢမ်းၵႃႈပႆႇႁူႉပႆႇၸႅင်ႈ ၵွႆးၵႃႈ ပႃးဢဝ်ၸဝ်ႈမႃး ပွမ်ႉၸႂ်သူႇတူဝ်မျၢတ်ႈသူႇတူဝ်ၵွင်း ပေႃးၼႆၸိုင် လိၵ်ႈၵေႃႈၼႆႉ ယႃႇပေၽႅဝ်မၼ်းႁေၵမ်း ၼႆ ၸိၵ်းထၢၼ်ႇၸိူင်ႉၼႆၵေႃႈ မႆႈ ၶွႆႈပဵၼ်ၶေႃးၼူၵ်ႉၶဵဝ် ၼူၵ်ႉၶဵဝ်ပႃးယိၼ်းၽႅဝ်မႃးၼႆ မႃးၽႅဝ်တီႈဢလွင်း ဢလွင်းမႃးၵွၵ်းၵူၺ်းမႆႈ လိၵ်ႈၶႃႈၸဝ်ႈၶဝ် မိူင်းၽၢႆး ဢသဝရေႃးပိ လႆႈလူႉသီႇလီႇလႅဝ်သုမ်းႁၢႆ ၵွႆပၢႆသၢဝ်သေလႄႈ ၸႅပ်ႈၼိုင်ႈ။ ၸိုင်မိူဝ်ႈလဵဝ်ၼႆႉ ႁဝ်းၶႃႈ ၸဝ်ႈၶႆႇၾႃႉမိူင်းၸိုင်ႈ မိူင်းဢသဝရေႃး ၸွင်ႇမႆႈၶီႈယေႃးထေႃးပၢၼ်ၸၢဝ်းမႂ်ႇ လႄႈ ၸွင်ႇလႆႈႁဵတ်းတၢင်းဝႆးလူင်ႁေယဝ်ႉ ၸွင်ႇလႆႈပၢင်းဢဝ်ၸဝ်ႈႁဝ်းမႃးႁေႃးတြႃးပၼ် ဢၼ်ဝႃႈ ပၢၵ်ႇယမ်ၵႂၢမ်းၵႃႈ ဢၼ်ဝႃႈၼၼ်ႉ ၶႅၼ်းတေႃႈ ႁႂ်ႈလႆႈႁူႉၵုင်ႇႁူႉမုၼ်သေၵမ်းလႄႈၶႃႈဢေႃႈ။ ၽိတ်ႈပၢင်းမႃးဝႆးဝႆး လွင်ႈတၢင်းမၼ်းမီးၼင်ႇၼႆ ၶတ်းၸႂ်ၵျူဝ်းၸႃးသေၵမ်းတႃႉ ဝႃႈၼႆမႂ်ႇ ဢလွင်းႁႃၼွင်ႉ။ ဢေႃႈ ၸႂ်ႈၵႂႃႇ ၸႂ်ႈၵႂႃႇ ၵဝ်တေမိူဝ်းႁေႃးတြႃးပၼ်ၽၢႆးၵွၼ်ႇ ၵဝ်တေမိူဝ်းႁေႃးတြႃးပၼ်ၽၢႆးၵွၼ်ႇ။ သူယူႇပႂ်ႉမိူင်းၼႆႉၼႃႇ သူယူႇပႂ်ႉမိူင်းၼႆႉၼႃႇ ဝႃႈၼႆယဝ်ႉ။ ၵမ်းၼႆႉ သမ်ႇၽႃႇၸႃႇၵေႃႈ ဢလွင်းၵႅၼ်ႇၸဝ်ႈ တေမႃးမိူင်းၽၢႆးယဝ်ႉ။ ၵမ်းၼႆႉ မၼ်းၸဝ်ႈၵေႃႈ မႃးၵွႆးလဵဝ်ၵွႆးယဝ်ႉ။ ၵမ်းၼႆႉ မႃး မႃးၽႅဝ်မိူင်းၽၢႆးယဝ်ႉ။ ၵမ်းၼႆႉ ဢႃး လူဝ်ႇ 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 ၶိုၼ်ႈမႃး ၶိုၼ်ႈမႃးမိူင်းၽၢႆးၼႆႉ ငၢႆႈငၢႆႈၵမ်းၼႆႉ ပိူၼ်ႈမႃးပွႆးမျွၵ်ႉသၢဝ်မႂ်ႇၶဝ် ၵမ်းၼႆႉ ဢလွင်းၸွင်ႇမႃး ၵမ်းၼႆႉ မၼ်းလၢတ်ႈပၼ်ၶဝ်ၵေႃႈ ပႃႉဢႃႇၵႃႇမုၵ်ႉသူႇၼႆႉၼႃႇ။ ၵႃႇထႃႇၵႂၢမ်းႁႃႈၶေႃႈ ဢၼ်မၼ်းၵေႃႈ ၶုၼ်ႁေႃၶမ်းၽၢႆးထၢမ်ၼႃႇ။ ႁဵတ်းဢဝ်လႄႈ ၸဝ်ႈၽၢႆးႁဝ်းၼွၼ်းပေႃးၼွၼ်းယဝ်ႉ ၸဝ်ႈၽၢႆးႁဝ်းၼင်ႈပေႃးၼင်ႈ ႁဵတ်းဢဝ် ၸဝ်ႈၽၢႆးႁဝ်းၸုၵ်းပေႃးၸုၵ်း ၸဝ်ႈၽၢႆးပေႃးၵႃႈ ၸဝ်ႈၽၢႆးၵႃႈပေႃးၵႃႈၼႆႉ ၶႅၼ်းတေႃႈ ၸဝ်ႈလၢတ်ႈပၼ်ၼႆၵမ်းၶႃႈ။ ၸႂ်ႈ ၸႂ်ႈ ပဵၼ် ပဵၼ် ၶဝ်ၸိူဝ်းၼႆႉ ၽၢႆး ၵွႆးၵႃႈ ပေႃးသူထွမ်ႇဢဝ်ၵႂၢမ်းၵဝ်ၼႆႉ ၸိုင်ၸိုင်ၸႂ်ၸႂ်ယဝ်ႉ။ ၵဝ်ၸႂ်ႉၼွၼ်းၵေႃႈၼွၼ်း ၵဝ်ၸႂ်ႉၼင်ႈၵေႃႈၼင်ႈ ၵဝ်ၸႂ်ႉၸုၵ်းၵေႃႈၸုၵ်း ၵဝ်ၸႂ်ႉၵႃႈၵေႃႈၵႃႈ ၵဝ်ပိူဝ်ႈၵဝ်မီးသိၼ်သီႇလႁႃႈပႃး။ သိၼ်သီႇလႁႃႈပႃးၼႆႉ မီးႁႅင်းၶႃႈ။ ပႃႇၼႃႇတိပႃႇတႃႇ ယႃႇပျေႃႇသင်တၢႆ ၸႂ်ႁၢႆၸေႃးပျွင်း ၵႃႈၼႂ်းမိုဝ်းၸဵင်ႇၵမ်။ ဢတိၼ်ႇၼတႃႇၼႃႇ ယႃႇပေလၵ်ႉၶွင်ပိူၼ်ႈ ယိပ်းၶၢမ်ႇၵၢၼ်ႁိူၼ်းၵၢၼ်ယေး ၵူႈလႆႈပဵၼ်ၽေး ဢိၵ်ႇတင်းမူးပေႉ။ ၵႃႇမေႇသုမိတ်ႉသႃႇ ႁၼ်မေးပိူၼ်ႈလဝ်ႈၵေႃႈ ယႃႇၵူတ်ႉၶုတ်းၼႂ်းလိၼ် ၸိတ်းယိမ်ပိူၼ်ႈဢတၢမ်ႇယဝ်ႉ ယႃႇၸွမ်းၸွၼ်။ မုသႃႇဝႃႇတႃႇ ဢၼ်ၼင်ႇၵႂၢမ်းပႅတ်ႉၵႂၢမ်းလႅၼ် ၵႂၢမ်းယွၵ်ႇၵႂၢမ်းၽႅင်း ႁႂ်ႈသိမ်းဢဝ်ႁူဝ်ၸႂ်ၽႂ်မၼ်းၵေႃႈ ဢၵျူဝ်းၵႅၼ်ႇႁွင်ႉမွၼ်းလႄႈ ဢွင်ႇသဵင်ႈ။ သုရႃႇမေႇရမိတ်ႉၸႃႇပမႃႇ ယႃႇႁႅင်းၵိၼ်လဝ်ႈမဝ်းၵမ် ၸႂ်လမ်တၢႆလႅင် ၸႂ်ၶႅင်ၸိူဝ်းၶိုၵ်ႉ ၸႂ်ၼိုၵ်ႉၸႂ်ၼႃ ၼႃႈထၢၼ်ႇၼႂ်းမိူင်းၽၢႆး ႁိူဝ်းၵဝ်ၸဝ်ႈဢေႃႈ သွၼ်လႄႈမင်ႇၵလႃႇ။ ၵွႆးၵႃႈ ပႃႇၼႃႇတိပၢတ်ႈ ယႃႇဢဝ်သင်တၢႆ ဢတိၼ်ႇၼႃႇ လႆႈႁႅၵ်ႈၶွင်ၽႂ် ၵႃႇမေႇသု ယႃႇၵူတ်ႉမေးၵၼ် မုသႃႇ ယႃႇပႅတ်ႉၵၼ် သုရႃႇမေႇရ ယႃႇပေၵိၼ်လဝ်ႈၼၼ်ႉ ၵဝ်ၸဝ်ႈမင်ႇၵလႃႇ။ ၸိူဝ်းၼႆႉ ပေႃးၵမ်ယဝ်ႉ ၵမ်ယဝ်ႉ ၵၢၼ်ၵေႃႈယင်းၵႃႈ ဝႃႈသင်ၵေႃႈယင်းၸႃႉ ဢလူဝ်ႇတွင်ႈတႃႇ ၸဵမ်ထူၼ်ႈမၢၼ်ႇ ယႃႇႁႂ်ႈၸၢင်ႈၸိုင်လွႆ ပွႆးၵေႃႈၵွႆၵၼ် လႄႈပၼ်မၼ်ႈၸိၼ်ႇၸႃႇ သီႇလမၢၼ်ႇမၢၼ်ႇ ဢေႇဝၵၢၼ်ႇ မီးဢၵျူဝ်းဝႆႉတဵမ်သဵင်ႈ တိုၼ်းမႃးယၢၼ်ၵႂၢင်ႈၸိူဝ်း။ ၵေႃႈ ၶုၼ်ႁေႃၶမ်းၽၢႆး ၶိုၼ်းလဝ်ႈလၢတ်ႈမႃးၵမ်းၼႆႉ ဢေႃႈ ဢၼ်ၸဝ်ႈလၢတ်ႈမႃးၼႆႉတႄႉ ဢဝ်ၶႃႈၵေႃႈ ႁပ်ႉၶၢမ်ႇၵူႈမဵဝ်းလႄႈၶႃႈ။ ယႃႇပေဢဝ်သင်တၢႆ ၼႂ်းမိူင်းၽၢႆးႁဝ်းၶႃႈၼႆႉ သမ်ႉပဵၼ်လႆႈႁႃႉ၊ မၼ်းပဵၼ်လႆႈၶႃႈ။ ႁဝ်းၶႃႈသမ်ႉမၵ်းၼိူဝ်ႉၼႃႇ မၵ်းပႃၼႃႇ၊ ၸဝ်ႈသမ်ႉပၼ်ဢဝ်တၢႆၼႆ ႁဝ်းၶႃႈၼႆႉ ဢိုပ်းတင်းမိူင်းယဝ်ႉ ဢိုပ်းတၢႆယဝ်ႉ ၸဝ်ႈဢိူၺ်း။ ပၼ်ဢၶႂၢင်ႉႁႂ်ႈၵမ်းၶႃႈလႃႈ၊ ပၼ်ဢၶႂၢင်ႉႁႂ်ႈၵမ်းၶႃႈလႃႈ။ ပၼ်ၵေႃႈပၼ်လႄႈ ပေႃးၼၼ်ၵေႃႈ ဝႆႉဝၢၼ်ႈမၼ်းလႄႈ။ ဝၢၼ်ႈပႃႁႂ်ႈလူၺ်ႈပႃလႄႈ၊ ဝၢၼ်ႈပႃႁႂ်ႈၶဝ်ၶတ်းၸႂ်ႁႃလႄႈ၊ ဝၢၼ်ႈၼိူဝ်ႉၶဝ်ၶတ်းၸႂ်ႁႃလႄႈ၊ ဝၢၼ်ႈပႃႁႂ်ႈၶတ်းၸႂ်ဝဵတ်းလႄႈ၊ ၵၢၼ်ၽႂ်ၵၢၼ်မၼ်းႁႂ်ႈၶတ်းၸႂ်ႁဵတ်းလႄႈ၊ ဝႆႉဝၢၼ်ႈမၼ်းလႄႈ။ ၵႃႈၵႂႃႇၶိုၼ်းပႃႈလင်မႃး သူၵမ်ႈၺႃးလူးမူဝ်းၵေႃႈ မိူင်းသူၼႆႉ ၵႃႈလႂ်ၵေႃႈ ပဵၼ်ၼိူဝ်ႉပဵၼ်ၼင် မၢင်ဢၵူႈတီႈ မၼ်းၼႆႉၵႃႈပဵၼ်ၼႃႇ။ ပေႃးသူၵမ်ၸိၼ်ႇၸႃႇသီႇလငႃးပႃးဝႆႉလႄႈ ဝၢၼ်ႈႁိူင်းမိူင်းသႂ်မႃးဝႆႉလႄႈ ႁႂ်ႈလႆႈမီးတီႈမၼ်းၼႃႇ၊ ပေႃးဢမ်ႇမီးတီႈမၼ်း ဢိူဝ်ႈ ပဵၼ်ၼႃႇ။ ႁိူဝ်ႈ မီးတီႈသိုဝ်ႉတီႈၶၢႆၵၼ်ၼႃႇ၊ လူဝ်ႇဝႃႈႁႃႉ တီႈသိုဝ်ႉၶၢႆၵၢၼ်ပၢတ်ႇတူၵ်းၼႃႇ၊ ႁဵတ်းၵၢတ်ႇႁဵတ်းသႃႇၼႃႇ၊ လူဝ်ႇသင်ၵေႃႈ ႁိူဝ်ႈမီးဝၼ်းမီးမိူဝ်ႈမၼ်းၼႃႇ၊ ပေႃးမီးဝၼ်းမီးမိူဝ်ႈမၼ်းၵေႃႈ ပဵၼ်ၼႃႇ၊ ၶႂ်ႈၵိၼ်လႂ်လိူဝ်ၵၼ်ၼၼ်ႉၵေႃႈ ပဵၼ်ၼႃႇ။ လူဝ်ႇဝႃႈသင်ၵေႃႈ လၢတ်ႈတီႈသူ ယိုဝ်း ဢေႃႈ ပေႃးပဵၼ်ဢၼ်တေပဵၼ်လႆႈဢေႃႈၶႃႈ၊ ပဵၼ်လႆႈဢေႃႈၶႃႈ၊ ပဵၼ်လႆႈဢေႃႈၶႃႈ။ ၵေႇၵႃႇၼႃႇ လူဝ်ႇဝႃႈသင်ဢႃႈ။ ဢေႃႈ ဢေႃႈ ဝၼ်းၼႆႉ ဝၼ်းလိူဝ်မီးလႄႈ၊ ဝၼ်းၼႆႉ ဝၼ်းပႃမီးလႄႈ၊ ၵေႇၵႃႇၼႃႇသူ။ ဢေႃႈ ဢေႃႈ လွင်ႈသိုဝ်ႉလွင်ႈၶၢႆၵေႃႈ လူဝ်ႇၵေႇၵႃႇထႅင်ႈၼေႃႈ။ ၵေႇ ၵၢတ်ႇၼႆႉ ယႂ်ႇဝႆႉ ၵၢတ်ႇတီႈလဵဝ်၊ ပၢၵ်ႇၵွၵ်းၶၢႆးၵေႃႈ ပဵၼ်ဝႆႉ၊ ပၢၵ်ႇၵွၵ်းပဵၵ်ႇၵွၵ်းပၼ်းၵေႃႈ ဝႆႉလႄႈ။ ပေႃးလိူဝ်ၼႃႇ ၵၢတ်ႇတူၵ်း ဢၢႆႈႁိုဝ် ၶိူင်ႈပဵင်းပဵင်းၼႃႇ ၵၢတ်ႇႁဝ်းမီးၵူႈတီႈလႄႈ။ ဝႃႈၼႆ မၢင်တီႈ ၵၢတ်ႇဢွၼ်ႇၵၢတ်ႇလူင်ပႅတ်ႈလႄႈ ၵမ်းၼႆႉ ၵၢတ်ႇဢွၼ်ႇမီးပၢၵ်ႇၵွၵ်းပၼ်းၼႃႇ ၵမ်းၼႆႉ။ ပေႃးႁႅၵ်ႈတဵမ်ၼႃႇ ၵၢတ်ႇတူၵ်းပႅတ်ႈၼႃႇ ၵမ်းၼႆႉ။ ယေႃး ၵၢတ်ႇၽႂ်ၵၢတ်ႇမၼ်း ၸွင်ႇဝႃႈ မိူင်းၽၢႆးၶိုၼ်းႁိူင်း ပိူင်သႂ်ၶိုၼ်းယဵၼ်ၶိုၼ်းငႄႈယဝ်ႉ ၸႃႉယဝ်ႉ လၢတ်ႈထႃႇၼႃႉ လိုမ်းသိင်ႇမိူင်းလႃး ဢလွင်းမိူဝ်းၸိၵ်းပၼ်ၶဝ် ဝၼ်းၼိူဝ်ႉဝၼ်းပႃ ႁိုဝ်ၶဝ်ၶတ်းၸႂ် ႁၢဝ်ႁၢင်ႈၽႂ်ႁၢင်ႈမၼ်းလႄႈ ပၢၵ်ႇတၵႃႇလႃႇ သင်ႇသွၼ်သုင်မႃးၶဝ်ယဝ်ႉ။ ၸွင်ႇဝႃႈ ဝၼ်းၵၢတ်ႇၼၼ်ႉ ဝၼ်းၵၢတ်ႇၼႆႉ ဝၼ်းၵၢတ်ႇၼႃႈ ဢလွင်းၵႂႃႇမိူဝ်းၸိၵ်းၽႄပႃႇႁၢမ်းယဝ်ႉ။ ၸွင်ႇဝႃႈ မိူင်းၽၢႆးၵေႃႈ ပဵၼ်ဢသၢၵ်ႈတၢၼ်း ၶိုၼ်ႈယႂ်ႇမႂ်ႇ ႁဝ်းဢဝ်ႁင်းၽႂ်ႁင်းမၼ်း ၶႅၼ်ႇသုတ်းသၼ်ႇ ၽႂ်ၵေႃႈၸွမ်းတႄႉၸွမ်းဝႃႈ ၽႂ်ၵေႃႈဝႃႈ မိူဝ်ႈၸၢင်ႈၸွမ်းၸႃႉ ၸၢင်ႈၸွမ်းၸိၼ်ႇသိၼ်ႁႃႈ ၸၢင်ႈၸွမ်းၸိၼ်ႇသိၼ်ႁႃႈ ဢလွင်းၸဝ်ႈသွၼ်ၵႂႃႇ ပူႇၽၢႆထဝ်ႈၶဝ် တင်းသဵင်ႈၼၼ်ႉတႃႉ။ ၸွင်ႇဝႃႈ ၵမ်းၼႆႉ တႃႇတေတၢၼ်ႇ ၶၢင်ႈၼႃႈသၢင်ႇၵေႃႈ ပၢၼ်ၸၼ်ယွႆႈယွႆႈ ပၢင်ႇပွႆတြႃး ၸႂ်ယိုတ်ႈၵိုတ်းၸေႇၼေႇ ပႃႇၶႃႈၼၼ်ႉ လႅင်ၵႃႇထမ်ႇမေႃး ၶႃႈၼၼ်ႉ ၽၢႆမိူဝ်း ဢၶႃႈၼၼ်ႉ ဢလွင်းမိူဝ်းႁေႃမိူင်းၽၢႆ တၵ်းဝၢႆးပီးပီ တၵ်းမီးပဵၼ်ၵဵင်ႇ ယိင်းၸၢႆးဢဝ်ၶဝ်ႈတွင်း ဢဝ်ၽႂ်ႁႂ်ႈမၼ်း ၼႂ်းပီၶိုၼ်းဝၼ်း ၼႂ်းပေႃႈသၼ်ႇသႅင်သႂ် တွင်းၵမ်တြႃးလွင်း မိူဝ်ႈၽွင်းမိူဝ်းသဝ်းမိူင်းၽၢႆး ၸွင်ႇထီႇမႂ်ႇ ၶမ်ႈဝၼ်းၼႂ်းတြႃးသၼ်ႇသႅင်သႂ် မိူဝ်းတေႇသၼႃႇ ၵႃႈၼႂ်းမိူင်းၽၢႆး ႁေႃးပၼ်တဵၼ်းယဵၼ်လၢႆ ႁႂ်ႈပေႃးႁိုဝ်ႈႁိုင်ပိူင်သႂ် ၶမ်ႈဝၼ်းၼႂ်းမိူင်းသဝလႃႇ ၵႅၼ်ႇၼႃႇၸဝ်ႈ မိူဝ်ႈပေႃးသႃႇမႅတ်ႉတႃႇတေႇသၼႃႇ ႁေႃးပၼ်သိၼ်ႁႃႈ ပယႃႇၵၽၢႆးၵေႃႈ ၸူမ်းထွမ်ႇၸူမ်းမႃး မၢတ်ႈၵမ်းယၢတ်ႇလွၼ်ႉလွၼ်ႉ ၶဝ်ဝႃႈၵေႃႈ တွင်းဢႃးထွမ်ႇသေယဝ်ႉ ၸေႇၶျႃႇ ၵွႆးဢၵႃႇ ထမ်ႇမတေႇသၼႃႇ ၶႃႈၼၼ်ႉ ၼိုင်ႈဝႆႉလူးၵွၼ်ႇ သွၼ်ဢပႃႇ ၵွႆးၵႃႈဝႆႉၵႃႈၼႆႉၼႃႇ ဝႃႈဢေႇၽႂ် ၵႃႈမႃးၼႆႉ ဝႆႉၶႃႈၼိုင်ႈ မႃးဝႃႈ ၽႂ်ၵေႃႈ လီမႃးလီတွင်း ၽွင်းၼႆႉ လီဝႆႉပဵၼ်တၢၼ်း ၶႃႈၼႆႉ လီဝႆႉၵိၼ်ပဵၼ်ၵိင်ႇ ယင်းလႆႈလွတ်ႈၸႂ် သွင်ၵွင်မိုဝ်း ယုၵ်ႉၶိုၼ်ႈတႃႇသႃႇထု ၽႂ်ၵေႃႈ ဢိင်ပိုင်ႈၵုသူဝ်ႇ ထမ်ႇမသဝၼႃႇ မိူၼ်ယိူင်းသဝ်လႅမ် ၵႂၢမ်းႁူဝ်တွႆႇၼိုင်ႈ လူၺ်ႈတႃႇမူၼ်ႈၼွႆႉ မူၼ်ႈႁိူၺ်း။ ၼႃႇယလႄႈ လၢႆးသမ်ႉ သတုတ်ႉထပရိသေတ သတုတ်ႉထပရိသေတေႃး ၶႃႈတႃႇၶီႈယယွင်ႈဢဝ် သႅင်ၶမ်းလႅင်သၢမ်မိူင်း ၵႂၢမ်းၵိူင်းပၢႆႇဢတိၼ်ႇ ယႂ်ႇမီးတၢင်းသိၼ်သၢင်ႈလႄႈ ၵမ်းၼႆႉ တတု သတုတ်ႉထ ၶၢၼ်ယႄႈ မၵ်းမၢႆၵေႃႈ သႂ်ႇသႅင်ၵႂၢမ်းၵွင် ပၢၼ်ဢွၼ်မၢင်လွင်ႈၵေႃႈ တင်ႈတိုၵ်းငႃႇသၢၼ်ႁႂ်ႈသႂ်ႇ ႁေႃးပၼ်တြႃးမိူင်းၽၢႆး ႁိုဝ်ႈလႅင်းၸႅင်ႈ ၸႂ်တႂ်ႈထေးမႂ်ႇ ႁိဝ်းမိူင်းပိုၼ်ႉၶွၵ်ႈ မိူင်းဢသဝၼေႃးၶွၵ်ႈ ထၢၼ်ႇၼႄဝႃႈ သႅင်လၢဝ်ၽြႃး ႁေႃးပျႃးမိူဝ်ႈပၢၼ်ဢလွင်း ယၢမ်းၽွင်းၶျွတ်ႈၽၢႆး ၵႃႈတင်းသဵင်ႈတင်းလၢႆ ႁႂ်ႈပေႃးႁူႉငဝ်ႈလေႃး ပၢႆၶိူဝ်းဝတ်ႉထုသၵ်းသေႇ ၵွႆးၵႃႈ သတုတ်ႉထပရိသေတ ၶၼ်ၼႆႉ ပႆဝႆႉလူးၵွၼ်ႇ ပၢႆသွၼ်ပၢႆပႃး ၵွပ်ႈပိူဝ်ႈဝႃႈ ဢၼ်လႂ်သေၵေႃႈ တႆႈတေႃးတႆႇၶႆႈထႅင်ႈ ပႆႇႁႅင်သၵ်းဢေႇ ပီႈၼွင်ႉႁဝ်းၶဝ် ၼႃႈပႃႈပူႇ ဢၼ်ပဵၼ်မူႇပႂ်ႉထွမ်ႇ မႃးလိၵ်ႈလၢႆးပၢႆးပီ သၢၵ်ႈသေႇတၵ သပိၺ်ႇၺုတၺၢၼ်ႇ တွၼ်ႈလႆႈသေၼိပ်ႉပၢၼ်ႇ သေဝႆႈတြႃးတေႃႇၽြႃးပဵၼ်ၸဝ်ႈ ၵမ်းၼႆႉ တွင်ႇလၢတ်ႈတေၼႄပၼ် ၵူႈၼုမ်ႇၵူႈထဝ်ႈ ၸဝ်ႈၶႃႈတင်းသဵင်ႈ ၼမ်ၵေႇသၢၵ်ႈ လွင်ႈလႄႈ ဝတ်ႉထုသၵ်းသေႇ မီးဝႆႉတဵမ်သိူၼ်း တိုၼ်းမဝ်း ယၢၼ်ဝႆႈ ပူႇတွႆႇတြႃး သမ်ႉမီးမႃး ပျႃးႁႂ်ႈၵူႈပေႃးတွင်း ၼႆလႄႈ ၸဝ်ႈလႆႈဝိၼ်ႇဝၢႆႇၵၢႆႇၸပ်း မိူဝ်းၸဝ်ႈသင်ႇသၼႃႇ ၵူႈၼင်ႇၵဝ်ႇ ၵွႆးၵႃႈ လိုၼ်းလၢႆးဝၢႆးၼၼ်ႉ မၼ်းၸဝ်ႈၵေႃႈ ၶုၵ်းၸႂ်လႆႈ ၶႂ်ႈႁႂ်ႈၸႂ်ထိုင် ၸွမ်းၼင်ႇသႅင်ၼၢင်း ၵႂႃႇႁႃတီႈဢၼ်မႆႈယွင်ႇ ယူႇႁိုင်ၼၢၼ်းၼၢၼ်း 2 ပီ 3 ပီ ၸႂ်ႉပိူၼ်ႈၵႂႃႇၸႂ်ႉတူၺ်းႁေပွၵ်ႈ မႃးၼၼ်ႉ 2 လိူၼ် 3 လိူၼ် ၸႂ်ႉပိူၼ်ႈၵႂႃႇၸႂ်ႉတူၺ်းႁေပွၵ်ႈ ႁႂ်ႈပိူၼ်ႈၵႂႃႇငွၵ်ႈယူႇၵူႈမိူဝ်ႈၵူႈတႃႇသေ ၵွပ်ႈပိူဝ်ႈမႃးၸဝ်ႈၶႆႇၽၵ်း ဢမ်ႇၵဵၼ်ၼၢင်းၵၼ်ၶွပ်ႈၵူဝ်ႁွမ် ဢၼ်မတ်ႉတႄႉဝႃႈ ဢၼ်မတ်ႉမႄႈပိူၼ်ႈဝႆႉၼႂ်းထွင်ႇ သမ်ႉၶုၵ်းၸႂ်လႆႈလုၵ်ႈယိင်းပိူၼ်ႈၼႃႈၶၢဝ် ၶွင်ၶေႃးႁၢင်ႈပေႃးၶူဝ်ႁွမ်။ ၵွႆးၵႃႈ ႁဵတ်းၼၼ်ယဝ်ႉ ၸဝ်ႈၸင်ႇၸႂ်ႉဢဝ်ၵူၼ်းၼႂ်းမိူင်း ႁူတႃငႃးၶမ်းၵေႃႈ ၵမ်းၵမ်းပႆႁႃၵေႃႈ ထၢၼ်ႇၼႆႉ တီႈဢၼ်မိူင်းၶုၼ်ဢလွင်း ယၢမ်းၽွင်းတူၺ်းပႆတူၺ်းမႃးၼႆလႄႈ မိူဝ်ႈၺႃးႁိူၼ်း 500 ႁိူၼ်းတဵမ်တဵမ် လႄႈ ပၢႆတၢင်းႁေႃၶႃး မုင်းမႃးသၢမ်လင်ၵေႃႈ ၶဝ်ပေႃးၵၢင်ႇပဵၼ်သင်ၸမ်ႉၼေႃႈ။ ၵႂႃႇပူၼ်ႉမႃးၼႆႉ ပဵၼ်သဵင်ၼႂ်းတေႃးၽိူဝ်ၶဵဝ် ၵမ်းၼႆႉ ၸိုင်ပဵၼ်မိူဝ်ႈလဵဝ်လႄႈ ၸိုင်ပဵၼ်ႁိူၼ်းၵူၼ်း လွမ်တူၺ်းတဵမ်တဵမ် လီလွႆႁႄႉတႄႉ တွၼ်ႈတႄႉ ႁိူၼ်းမွၼ်းၵႅၼ်ႇၸွမ်းႁွမ်လႄႈ ပဵၼ်ႁိူၼ်းၽူႈလႂ်ၵႆႈ ႁိူၼ်းၸႃႉလႂ်ၵႆႈ ၽႂ်ၵေႃႈမႃးတေႃႉတႆႇ ၶႆႈၸွမ်းၸွႆႈယႃႇ တူၺ်းၵႂႃႇသမ်ႉပေႃးႁူႉလွင်ႈတၢင်း တေမီးၼင်ႇၼႆၵႆႈ။ ယဝ်ႉ ၵမ်းၼႆႉ ၶၼ်သီႇ ၶၼ်သီႇ ၼႄပၼ်တၵႃႇႁဝ်းၶဝ် ၶုၼ်ႁေႃၶမ်း ၼႂ်းမိူင်းလႃႈ ၼႂ်းမိူင်းသႃႇသၼႃႇၵူႈၵွၼ်ႇ။ ဢၼ်ဢလွင်းတေႃႇၽြႃးပဵၼ်ၸဝ်ႈ ၸႂ်ႉသင်ႇသွၼ်သုင်းမႃး ဢေႃးဝႃႇတမိူင်းထႆးယဝ်ႉၼႃႇ။ ၵွႆးၵႃႈ သမ်ႉမႃးၶႆႈမိူင်းလႃႈ မိူင်းသႃႇသၼႃႇၵူႈလႄႈ ၶုၼ်ႁေႃၶမ်းမၢတ်ႈမႄႈပိူၼ်ႈၵေႃႈ ၸင်ႇတေလႆႈလုၵ်ႈ သမ်ႉဢမ်ႇလႆႈလႃးလႃးလႄႈ ၸွင်ႇၵျၢမ်းၵျၢမ်းၵမ်းႁိုင်ႁိုင်မႃး သမ်ႉၶုၵ်းၸႂ်လႆႈၶႆႈၸႂ် ထိုင်ဝႃႈၼၢင်းပဵၼ်ၸႃႉမႃးလီ ၵႂႃႇမိူဝ်းမီးယူႇၼႂ်းမႆႉၺွင်ႇ ဢမ်ႇၼၼ်ၵေႃႈ ၵႂႃႇတၢႆယဝ်ႉႁိုဝ် ဢမ်ႇၼၼ်ၵေႃႈ ၵႂႃႇၶႂၢႆႉႁိုဝ် ဢမ်ႇၼၼ်ၵေႃႈ ၵႂႃႇပဵၼ်ၸိူင်ႉႁိုဝ် သူၵႂႃႇတူၺ်းလူး သူၵႂႃႇတူၺ်းလူး ဢၼ်ဝၢင်းၵႂႃႇႁၢႆတၢင်းမႆႉၺွင်ႇပုၼ်ႉ သူၵႂႃႇတူၺ်းလႃးလႃးလူး သူၵႂႃႇတူၺ်းမႃးလူး ပဵၼ်ႁိုဝ်ၼႆ ၵႆႉတူၺ်း ၵႆႉတူၺ်းၵေႃႈၵႃႈ ၵွႆးၵႃႈ မႃးပွၵ်ႈၵေႃႈ ပိူၼ်ႈၵႂႃႇၽႅဝ်ႁဵတ်းၸိုင်မႃးဝႃႈ ဢမ်ႇႁၼ်သင်ၶႃႈ ဢမ်ႇႁၼ်သင်ၶႃႈ ပိူၼ်ႈၵႆႉဝႃႈၼႆ ၵွႆး ၵွႆးယဝ်ႉ ဢၼ်ပိူၼ်ႈၵႂႃႇၽႅဝ် သမ်ႉပေႃးမီးပွၵ်ႈ ၵွႆးၵႃႈ ငွၵ်ႈၽႅဝ်ၵေႃႈ ၵႃႈၸိူဝ်းၼၼ်ႉ ပိူၼ်ႈၵႂႃႇတူၺ်းပွၵ်ႈၵေႃႈ ၵွႆးၵႃႈ ၵႃႈပိူၼ်ႈၶၢၼ်ႉၵႂႃႇ ၶိုၼ်းမႃးပႅတ်ႉၶုၼ်ႁေႃၶမ်းၼႆႉ ၸိုင် ဢမ်ႇႁၼ်ၶႃႈ ဢမ်ႇႁၼ်ၶႃႈ ပဵၼ်ပႃႇယႃႈပႃႇထိူၼ်ႇၵွႆးၵွႆးၶႃႈဢေႃႈ ၼႆ။ ၵွႆးၵႃႈ ၶုၼ်ႁေႃၶမ်းသမ်ႉဝႃႈၵမ်းၼႆႉ ပေႃးသူၵႂႃႇထႅင်ႈၵမ်းၼႆႉလႄႈ သူဢမ်ႇႁၼ်ၵမ်းၼႆႉ ၵမ်းၼႃႈပဵၼ်တႃႇဝုၼ်ႇၵဝ်ၵႂႃႇယဝ်ႉၼေႃႈ ပဵၼ်တႃႇဝုၼ်ႇၵဝ်ၵႂႃႇယဝ်ႉ ၵဝ်တေၵႂႃႇတူၺ်းဢေႃႈၵမ်းၼႆႉ။ ၵူၼ်းၼၼ်ႉၶႃႈ ဢမ်ႇမီးဢယႃႇလႆႈၵႂႃႇၵမ်းၼႆႉ ၵႂၢမ်းၽႅဝ်ဢမ်ႇၸူးလႄႈၵမ်းၼႆႉ ၵူဝ်ၶုၼ်ႁေႃၶမ်းၵႂႃႇတူၺ်းဢေႃႈ ပဵၼ်ၸိူင်ႉႁိုဝ်ၸိူင်ႉႁႃႉ ပေႃးဢမ်ႇႁၼ်မႃးဢမ်ႇလႆႈဝႃႈၼႆဝႆႉ ၶဝ်ၵႂႃႇၵေႃႈ လူဝ်ႇၵႂႃႇမုင်ႈႁၼ် ဢလူဝ်ႇ ႁိူၼ်းၼႃႇ ၽိုတ်ႉလူင်သိုဝ်ႈတႄႉၵမ်းၼႆႉ မီး 500 လင်ႁိူၼ်း ပႃႇထႅင်ႈ ႁေႃလင် မီးသၢမ်လင်ႁူမ်ႈပိုၼ်ႉၵမ်းၼႆႉ ၶဝ်ၵေႃႈၵႂႃႇႁၼ်ၼႃႇ ဢူဝ်း ပဵၼ်ဝၢၼ်ႈၽႂ်မိူင်းၽႂ်ၼႆႉ ၼႆႉၼႆႉ တႆးလီဢၢမ်းလႃႈ တႆးလီဢၢမ်းလႃႈ ဝႃႈၼႆမႆႈ ၵႂႃႇႁဝ်းၵႂႃႇတူၺ်းၼႆႉ ၵူၼ်းတူၺ်းမီးသီႇႁႃႈၵေႃႉၵေႃႈ ၵမ်းၼႆႉ ၵူၼ်းမႃးလႄႇလႃႇတူၺ်းၵမ်းမႆႈ ပေႃးမႃးၶဝ်ႈမႃးလႄႈ မႃးလွမ်တူၺ်းမႆႈ ၶုၼ်ၵေႃႈႁၢင်ႈလီ ၼၢင်းၵေႃႈႁၢင်ႈလီ ဝႆႉၵေႃႈမႆႈ ၽႂ်ၵေႃႈ ၵေႃႈၸႃႉဢဝ်ၵၼ်ဝႆႉယူႇ ဢသၢၵ်ႈၼႆႉ ဢထၢင်ႇၼႆႉ ဢသၢၵ်ႈၶဝ် တိုၵ်ႉတိုၵ်ႉႁၢင်ႈလီၼၼ်ႉၼႃႇၼေႃႈ။ ဢလွင်းႁၢမ်မႃးလႆႈ တႄႇမိူဝ်ႈလႆႈလိူၼ်ပၢႆၵေႃႈလူး ၶိုၼ်းၽီၽၢႆးသမ်ႉ ၶိုၼ်းၽီတၢင်းမိူဝ်းဢဝ်ၼႃႇ။ ဝၢႆးၼၼ်ႉၵေႃႈ သမ်ႉပေႃးမႃးထူပ်းသႂ်ႇဢဝ်လႆႈၵေႃႈ မႆႈၶိုၼ်းၶဝ်ၵေႃႈ တိုၵ်ႉမႂ်ႇၼႃႇလူး။ ပဵၼ်ၵူၼ်းဝၢၼ်ႈလႂ်မိူင်းလႂ် မႃးတႄႇဝၢၼ်ႈတႄႇမိူင်းၵၼ်ၼႆႉ ဢမ်ႇတွၼ်ႈႁူႉသေပွၵ်ႈသေၽဝ်ၼႆႉ ၶဝ်ၵေႃႈမႃးထၢမ်မႆႈ သူၸဝ်ႈၼႆႉ ပဵၼ်ၵူၼ်းဝၢၼ်ႈလႂ်မိူင်းလႂ်ၶႃႈ ၵူၼ်းဝၢၼ်ႈလႂ်မိူင်းလႂ်ၶႃႈ ဝႃႈၼႆမႆႈ ၶဝ်ၵေႃႈပႆႇၸၢင်ႈလၢတ်ႈ မိူဝ်ႈတိုင်ႇ မိူဝ်ႈတွင်ႇ မိူဝ်ႈတိုင်ႇ မိူဝ်ႈတိုင်ႇတူၺ်း ဢမၢတ်ႈဢႃႈ ဢမၢတ်ႈသီႇပႃးၵေႃႈ မီးယူႇၵႃႈသီႇပုၼ်ႉၼႆႉ ဝႃႈၼႆမႆႈ။ ဢေႃႈ ႁဝ်းၶႃႈတႄႉ ၸႃႇတိၸႅမ်ႈၸၢင်ႈၶႆႈၶႃႈ ၵွႆးၵႃႈ ၸဝ်ႈဢမၢတ်ႈၶဝ်မီးယူႇပုၼ်ႉၶႃႈ ၸဝ်ႈဢမၢတ်ႈၶဝ်မီးယူႇပုၼ်ႉၶႃႈ ၵူၼ်းဢွၼ်ႁူဝ်ထူဝ်းၼႃႈႁဝ်းၶႃႈတႄႉ မီးပုၼ်ႉၶႃႈ ၽူႈလၢတ်ႈၵႂၢမ်းႁဝ်းၶႃႈ မီးပုၼ်ႉၶႃႈၼႆႉ ဝႃႈၼႆၵေႃႈ မႆႈၶဝ်ဝၢင်းလူင်းၵႂႃႇ ၵူၼ်းသီႇႁႃႈၵေႃႉၵေႃႈ မႆႈဝၢင်းလူင်းၵႂႃႇ ၺႃးႁိူၼ်းဢမၢတ်ႈၶဝ်ၵမ်းၼႆႉ ပဵၼ်ဝၢၼ်ႈလႂ်မိူင်းလႂ်ၶႃႈၼႃႇ သူၸဝ်ႈမႃးတႄႇလႆႈၵူၼ်းၸႃႇတိလႂ်ၶႃႈၼႆႉ ၶိင်းဢမၢတ်ႈၶဝ်သမ်ႉဝႃႈ ၸႃႇတိလႂ်ၵေႃႈယဝ်ႉၶႃႈ ၵႂႃႇသူၸဝ်ႈၼႆႉ ယူႇမိူင်းလႂ် ယူႇမိူင်းသင်ႇသၼၵူဝ်ႇပီႇၵျီးၶႃႈဢေႃႈ။ သင်ႇသၼၵူဝ်ႇပီႇၵျီးၼႆႉ သူၸဝ်ႈမႃးႁဵတ်းဝၢၼ်ႈၼႂ်းမိူင်းၼႆႉၼႆႉ ၸႂ်ႈတႄႉၸႂ်ႈၶႃႈ ႁဝ်းၶႃႈၼႆႉ ၵူၼ်းၸႃႇတိၶႃႈၼႆႉၶႃႈယဝ်ႉ ၵူၼ်းၵိူတ်ႇၵႃႈၼႆႉ ယႂ်ႇၵႃႈၼႆႉၵေႃႈလႆႈၶႃႈယဝ်ႉ ႁဝ်းၶႃႈဢမ်ႇပၢင်လႆႈပေႃႈၶႃႈလူင် ၸႂ်ႈတႄႉၸႂ်ႈၶႃႈ ၼႆႉပဵၼ်ႁေႃ ပဵၼ်ႁေႃဢၼ်ၼႆႉ ပဵၼ်ႁေႃၶုၼ်ႁေႃၶမ်းၶွင်ၶႃႈၼႆႉၼေႃႈ။ ၸဝ်ႈဢိူၺ်း ဝႃႈမီးၸဝ်ႈၵေႃႈ တိုၵ်ႉမီးၶႃႈလူး။ သူၸဝ်ႈဝႃႈတီႈႁိုဝ်ၶႃႈလႃႇၼႆ ဢဝ်ၶႃႈယွၼ်းမိူဝ်းလႄႈ ၶုၼ်ႁေႃၶမ်း ၶုၼ်ႁေႃၶမ်းဢမ်ႇမီးႁေႃ မိူဝ်းလႂ် မိူဝ်းလႂ် ပေႃးသူၶႂ်ႈၼႆၵေႃႈ ယူႇၼႂ်းဢမၢတ်ႈၼႆႉ လႆႈယုၵ်ႉယႅၵ်ႉတူၺ်းလႄႈ ၶဝ်ယူႇႁိူၼ်းဢမၢတ်ႈၶဝ် ယႅၵ်ႉတူၺ်းၵၼ် တေပေႃးၵႆၵၼ်ယဝ်ႉၵေႃႈ မႆႈသမ်ႉႁၼ်ၼၢင်း တႄႉၵေႃႈ မႆႈ ႁၢင်ႈလီၼႃႇ ဢၼ်ၼၼ်ႉၶႃႈလူး ပဵၼ်ၸမေးၶုၼ်ႁေႃၶမ်းၶဝ်ၼၼ်ႉ ၸဝ်ႈ မေးၶုၼ်ႁေႃၶမ်းႁဝ်း ၸိုဝ်ႈၼၢင်းဝႃႈႁိုဝ် ၶဝ်သမ်ႉ ဢဝ်ၸဝ်ႈဢမၢတ်ႈၶဝ်ၼၼ်ႉ သမ်ႉသတိၼႆႉ ၼၢင်းပဵၼ်ၸႃႉမႃးလီဝၢင်းယူႇ ဢေႃႈ ဝႃႈၼႆမႆႈ ၶဝ်ႁူႉယဝ်ႉ ၶဝ်သွင်ႇဢၼ်ၼိုင်ႈ ပေႃးၶဝ်သွင်ႇမႃး ဢဝ်မႃးၽႅဝ်ၽႅဝ်မိူင်းဢွင်ႇ ပဵၼ်ႁိုဝ် သူၵႂႃႇတူၺ်းမႃးၵမ်းၼႆႉ ဢေႃႈ ဝႃႈတီႈၸဝ်ႈၽုင်းဢူႈၼိူဝ်မိူင်း ယွတ်ႈၽုင်းသင်ႇသၼႃႇၵူဝ်ႇ ဢၼ်ဝႃႈၸဝ်ႈတွင်းတႃႉ ၼၢင်းပဵၼ်ၸႃႉမႃးလူႇ ၼၢင်းပဵၼ်ၸႃႉမႃးလီၼၼ်ႉ ၸဝ်ႈဢမ်ႇလူဝ်ႇတွင်းတႃႉယဝ်ႉ ၶႃႈႁၼ်မႃးယဝ်ႉ ပိူၼ်ႈတေမီးၵေႃႉဢၼ်သွၼ်ႉတေႃႇၼႃႈ ႁူမ်ႇၽႃႈႁူမ်ႇၽႅၼ်ႇလေႃးၵၼ်ယဝ်ႉ။ ၵွႆးၵႃႈ ႁဝ်းၶႃႈ မိူဝ်ႈႁၼ်လင်ႁိူၼ်း ၽူႈၶဵတ်းတေႃးၵေႃႈ ၽႃႈပၢၵ်ႇၵိၼ်ပိင်း ႁိုဝ်တိင်းႁိုဝ်လွႆး ၵႅၼ်ႇမိူဝ်ႈႁၼ်ၵူႈသဵင်ႈ ၵႅၼ်ႇမိူဝ်ႈႁၼ်သဵင်ႈသဵင်ႈ ႁၼ်ဝႆႉၵူႈတီႈၵူႈတီႈ ၵဵင်ႈၵဵင်ႈၶႃႈယဝ်ႉ။ ဢလူဝ်း ႁၼ်မႃးဝႃႈ ႁၼ်မႃးၶႃႈၸဝ်ႈ။ မၼ်းၼၢင်းမီးၽူဝ်ၶႃႈယဝ်ႉ။ ၽူဝ်မီးႁေႃ မီးႁေႃဢႃႈ မီးၶႃႈဝႃႈ ၽူဝ်တႄႉမီးႁေႃၶႃႈဝႃႈ။ မိူဝ်ႈၽူဝ်မီးႁေႃၼႆႉ မိူဝ်ႈၽူဝ်မီးႁေႃၼႆႉ ၵႂႃႇဝႆးဝႆး ၵႂႃႇဝႆးဝႆးၶဝ် ၵႂႃႇ သူၵႂႃႇ ၵႂႃႇၵူၼ်းႁဵတ်း 2000 လူး ၵႂႃႇၵူၼ်း 2000 ၼႆႉ သူႁဵတ်းၸိူင်ႉဝႃႈ ယႃႇ ပေႃးၵႂႃႇထၢမ်သူ ယႃႇပေဝႃႈ ယူႇမိူင်းသင်ႇသၼႃႇၵူဝ်ႇ ယူႇမိူင်းလႂ်ၵေႃႈ ဝႃႈႁႂ်ႈၼႆႉ ႁဵတ်းၸိူင်ႉမိူဝ်းၵႃႉမိူဝ်းၶၢႆမိူင်းၶဝ်ယဝ်ႉ ၵမ်းၼႆႉ သူပၢဝ်ႉတင်းလဝ်ႈတင်းသင်ၼႆႉ မိူဝ်း သူမိူဝ်းၵျေႃႇမိူဝ်းမူၼ်ႈၶဝ် မိူဝ်းလွင်ႈလီတၢင်းၺၢတ်ႈၶဝ် မိူဝ်းလၢတ်ႈတေႃႇၶူဝ်ၸူးၶဝ် ၸဵပ်းၸႃးၼႆႉ ပေႃးၶႃႈႁူႉတူဝ်မႃး ၽၢပ်ႇၼႆႉ တီႈၵမ်းလဵဝ်ဝႆႉၼႃႇ ၵူၼ်းၸိူဝ်းၼၼ်ႉ မတ်ႉဢဝ်မႃးသိုဝ်ႈသိုဝ်ႈၼႃႇ။ လင်ႁိူၼ်းၶဝ်မီး 500 ၶႂ်ႈၼမ်ၵူၼ်း 500 ၸိူင်ႉၼၼ်ၵေႃႈ ၵူၼ်းၸၢႆးၶဝ်ၵေႃႈ မၼ်းမႃးမူတ်းမူတ်းၼႃႇ။ ဢေႃႈ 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 လွင်ႈၼႆႉ ၼမ်ႉလဝ်ႈၶဝ် တၢင်ႇမႃး မႃးတၢင်ႇၸၢင်ႈမႃး တႄႉၵေႃႈ မၼ်းလၢႆ ၵူၼ်းၸၢႆး တွၼ်ႈတွၼ်ႈ 2000 ဢွၵ်ႇမႃးဢေႈ။ ၶဝ်ၵေႃႈ ပႃးၸဵဝ်းသႂ်ႇထူင်သႂ်ႇထွင်းမႃး သိုဝ်ႉႁွႆႇၸိုင်မႃးယဝ်ႉ။ ပေႃးၽႅဝ်မႃး မႃးၶျႃႉ ဢီႈလီငၢမ်းငၢမ်းယဝ်ႉ။ ၵမ်းၼႆႉ ႁဵတ်းဢဝ်တၢင်းၵိၼ်တၢင်းယမ်ႉ မိူဝ်းသႃႇဢမၢတ်ႈၶဝ်ၵေႃႈ ၵမ်းၼႆႉ ႁဝ်းၶႃႈ ၵူၼ်းမိူင်း ၽဝပီႇၵျီးၶႃႈ မိူင်းၽဝပီႇၵျီးၶႃႈ သူၸဝ်ႈတေလႆႈၶႃႈ ႁဝ်းၶႃႈတေၵႂႃႇၵႃႉမိူင်းတၢင်းပုၼ်ႉတၢင်းပၢၼ်ႉလႄႈ ႁဝ်းၶႃႈၵႂႃႇတေၵႃႉမိူင်းၵႆလႄႈ ႁဝ်းၶႃႈမႃးဝႄႉဝၢၼ်ႈသူၸဝ်ႈမိူင်း သူၸဝ်ႈမႃးၶၢႆၶူဝ်းၶၢႆငိုၼ်းၶၢႆၶမ်း သူၸဝ်ႈဢမ်ႇလူဝ်ႇၶႃႈ ဢမ်ႇသိုဝ်ႉၶႃႈ ႁဝ်းၶႃႈပႆႇမီးႁၢင်ႈ ႁႃတေဝၢၼ်ႈမႂ်ႇမိူင်းမႂ်ႇၵူၺ်းၶႃႈ။ ဢလူဝ်း ဝၢၼ်ႈမႂ်ႇမိူင်းမႂ်ႇၼႆႉ သူၸဝ်ႈပဵၼ်ၵူၼ်းၸႃႇတိလုၵ်ႈလႂ်မႃးတႄႇၶႃႈ။ ဢေႃႈ ၶေႃႈလၢတ်ႈတႄႉ ႁဝ်းၶႃႈယူႇလုၵ်ႉမိူင်းၽွမ်ႉမႃး ပႃႇတီႇမႃးၶႃႈဢေႃႈ။ ဢေႃႈ တေႃႇပဵၼ်ၸဝ်ႈသုၶလုၵ်ႈၵႂႃႇလႄႈၶႃႈလႃႇၼႆႉ တေႃႇပဵၼ်ၸဝ်ႈတႄႉၵႂႃႇလႄႈယဝ်ႉ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇယဝ်ႉယဝ်ႉ ပႆႇၶိုၼ်းမႃး။ ဢေႃႈ ၼၢင်းမီးၽႅတ်ႈတီႇဝီႇလႄႈ ၸိုဝ်ႈမီးၸဝ်ႈၼၢင်းႁၢင်ႈၶႃႈၼေႃႈ။ ၼၢင်းပဵၼ်ၸဝ်ႈမႃႇလီႇ လုၵ်ႈသထေးၼႂ်းမိူင်းသႃႇသၼႃႇၵူဝ်ႇဝႃႈ။ ဢေႃႈ မိူင်းသႃႇသၼႃႇၵူဝ်ႇၼႆႉ မီးၵႆၶႃႈ ဢမ်ႇႁူႉၶႃႈ မီးယူႇလႄႈ ဢမ်ႇႁူႉၶႃႈယဝ်ႉ။ ဢေႃႈ ႁဝ်းၶႃႈၼႆႉ လႆႈပဵၼ်ၵူၼ်းမိူင်းၽွမ်ႉပီႇၵျီးၶႃႈ။ ဢေႃႈ ႁဝ်းၶႃႈၼႆႉ မႃးၵႃႉမႃးၶၢႆ တေႃႇသူၸဝ်ႈမႃးၶႃႈၼႆႉ ႁဝ်းၶႃႈႁဵတ်းပွႆးပျေႃႇၵၼ် ပၢင်ၵွႆး ပွႆးၵူၼ်းၼုမ်ႇ ပၢင်ၵွႆးၵူၼ်းၼုမ်ႇမႃးၶႃႈလႄႈၼႆႉ သူသၢတ်ႇတူဝ်ၼႆႉ ငၢမ်းငၢမ်းယဝ်ႉ မႃးလဵင်ႉလဝ်ႈၵၼ် ၵမ်းၼႆႉ ၶဝ်မႃး ၵူၼ်း 500 ၵေႃႈ မႃးမူတ်းတႄႉ ၵေႃႈမႃး ၼမ် ပေႃးမႃးၵမ်းၼႆႉတႄႉ ၸႃႉတႄႉ ၶဝ်ၵေႃႈ ဢမ်ႇတွၼ်ႈလႆႈၵိၼ်ပွၵ်ႈ မဵဝ်းၼႆႉတႄႉ မဵဝ်းဝၢၼ်ၸိူင်ႉၼႆတႄႉ ၶုၼ်ႁေႃၶမ်း ဢမ်ႇပၼ်ၵိၼ် ၶုၼ်ႁေႃၶမ်း ဢမ်ႇပၼ်ၵိၼ်။ ပေႃးၶုၼ်ႁေႃၶမ်း ႁဝ်းတႄႉ မၼ်းမီးဝၢၼ်ႈမီးမိူင်းတႄႉ ၶုၼ်ႁေႃၶမ်း ၸဝ်ႈၵျၢင်ႉႁဝ်းၵမ်ဝႆႉၸိူင်ႉၼႆ ယႃႇပေၵိၼ် ဝႃႈၼႆ။ ၵူၺ်းၵႃႈ ႁဝ်းဢမ်ႇယိူၼ်ႉလႆႈဢေႃႈ။ သူၸဝ်ႈၵေႃႈ သမ်ႉမႃးတွၼ်ႈႁဝ်းၼေႃႈ ၸႂ်ႈ ၸႂ်ႈၶႃႈ ၸွင်ႇမိုတ်ႈၸွင်ႇၵိုဝ်းၵၼ်ၶႃႈ ၸွင်ႇမိုတ်ႈၸွင်ႇၵိုဝ်းၵၼ်ၶႃႈ။ ဝႃႈၼႆ ၵဝ်ၵိၼ်မႂ်းၵိၼ် ၵဝ်ၵိၼ်မႂ်းၵိၼ် ၵဝ်ၵိၼ်မႂ်း ၵဝ်မႂ်း ၵဝ်ၵိၼ်မႂ်းၵိၼ်မႂ်း ဢဝ်ဝႃႈၼႆ။ ပေႃးမဝ်း ၵဝ်းၵၼ်မႃး ၵဝ်းၵၼ်မႃး ၵမ်းၼႆႉ ႁွင်ႉၵူၼ်းမဝ်းလဝ်ႈ ႁိုဝ်ၸၢင်ႈဝႃႈ ၵမ်းၼႆႉၵေႃႈ ထၢမ်ႁႃၼွင်ႉယိင်းမႂ်းထႅင်ႈ မႃးထၢမ်ႁႃပီႈၼၢင်းၵဝ်ယဝ်ႉ ၵမ်းၼႆႉ။ သူၸဝ်ႈၼႆႉ ၸႃႉတႄႉၶႃႈၼေႃႈ ၸႃႉၶႃႈ။ သူၸဝ်ႈမႃးတႄႇမိူင်းၼႆႉ ၵူၼ်းမီး 500 ၼႆႉ မီးၼႆႉ မီးၼိုင်ႈၵေႃႉတေႃႇၵေႃႉၶႃႈယဝ်ႉ မီးၵေႃႉတေႃႇၵေႃႉၶႃႈ။ ၸႃႉၶႃႈ ၵႆႉမိူင်းသူၸဝ်ႈၶႃႈ လႄႈ မီးထႅင်ႈၶႃႈ သၢဝ်ဢေႃႈ။ မီးလူင် ၶႂ်ႈမီးၼွႆႉႁဝ်းၼႄႇ။ လႆႈၶႃႈ လႆႈၶႃႈ လႆႈၶႃႈ။ မိူင်းႁဝ်းၶႃႈ ပေႃးဝႃႈပႄႇၵီးၼႃႇ ၵမ်ႉၸႂ်မီးၶႃႈယဝ်ႉ။ ဢလူဝ်း မီးၵူႈမဵဝ်း ၵူႈမဵဝ်းၶႃႈယဝ်ႉ။ ဢလူဝ်း ယႃႇၶႃႈ ၶုၼ်ႁေႃၶမ်းႁဝ်းၼႆႉ လၢတ်ႈပၼ်ႁဝ်း ပေႃးယႃႇႁႂ်ႈပၼ်ၵိၼ်လဝ်ႈယဝ်ႉဝႃႈၵၼ်ၼႃႇ ယႃႇႁႂ်ႈမွၵ်ႇထိုင်မၼ်းၸဝ်ႈ ပွင်ၸဝ်ႈမႃးၼႆႉ ႁႅမ်ၵၼ်ၼႆႉ ဢမ်ႇလႆႈ။ ဢဝ်ၶႃႈ ၶႂ်ႈမီးၼွႆႉ ၶႂ်ႈလႆႈမီးၼွႆႉ တွင်းသူၸဝ်ႈမီးၼွင်ႉယိင်းဢႆႈ။ မီးၶႃႈ မီးၶႃႈ။ ဝႃႈၼွင်ႉယိင်းမီးဝႃႈၼႆ ႁွင်ႉႁဝ်းၶႃႈ ဢၢႆႈလုၵ်ႈၶူၺ် ဢၢႆႈၼွင်ႉၶူၺ်ၼႆႉ ၽိတ်းယဝ်ႉၼႆႉ မီးၼွင်ႉၶူၺ်ဢႃႈ လႆႈၼွင်ႉၶူၺ်မႃးဢႃႈ။ ၸႂ်ႈယဝ်ႉ ၸႂ်ႈၸူမ်းဢႃႈ ၸူမ်းယဝ်ႉ ပႃးၼွင်ႉ ယူႇၸူဝ်ႈဝႆႉ ပေႃးၽဵဝ်ႈၽႅပ်ႉတႃသႂ်ႇၵၼ် ဢဝ်တီႈလႂ်ယႂ်ႇၸူင်ႉ ပေႃးၼႆ ယဝ်ႉယဝ်ႉ ၵမ်းၼႆႉ ၽြႃးပဵၼ် ပေႃးလႆႈၸိုၵ်းလၢႆ ၵမ်းၼႆႉႁွင်ႉ မႃးလႆႈ မႃးလႆႈ ပေႃးလႆႈမီးယိင်း 500 ႁေႃႈႁႆႈ ၵမ်းၼႆႉ ဢူႈမႄႈ ဢူႈမႄႈ ထိုင်ပေႃးလႆႈလႃႈၸဝ်ႈ လႆႈလႃႈၸဝ်ႈၼႆႁွင်ႉ တေၽူဝ်လႆႈၵူၼ်းမဝ်းလဝ်ႈ သဵင်ႈသဵင်ႈလႃႈ ၵမ်းၼႆႉ ပဵၼ်ၸိူင်ႉၼႆ တေႃႇပဵၼ်ၸဝ်ႈသင်ႇသွၼ်သုင်းမႃးဝႃႈ ယႃႇပေၵိၼ် ယႃႇပေၵိၼ် မဵဝ်းၼၼ်ႉမဵဝ်းလႂ် ၸၢင်ႈၵဝ်း ပေႃးမဝ်းမႃး ပိူၼ်ႈၸၢင်ႈတီႉ ပိူၼ်ႈၸၢင်ႈမတ်ႉ ၵတ်ႉတၼ်ႇလႂ်ၵေႃႈ ပိူၼ်ႈတီႉႁဝ်းလႆႈမႃးၼၼ်ႉ ဢမ်ႇယၢပ်ႇႁူႉၼႃႇ ၸုမ်းႁွင်ႉႁႆႈမီးယူႇၼႂ်းမိူင်းသေ မိူဝ်ႈၵမ်းသေ မၼ်းဢွင်ႇ မၼ်းႁၢင်ႈ ႁဵတ်းၸၢင်ႈႁၢင်ႈၶိူင်ႈငၢမ်း မၼ်းၶျေႃႉတိၼ်ၶူႈလႆႁေႃဝႆႉ။ ႁိူၺ်း ၸဝ်ႈၼၢင်း ၸဝ်ႈၼၢင်း တေလႆႈမိူဝ်းၵမ်းလဵဝ် ၶီႇၸႃႉမိူဝ်း ဢမ်ႇလႆႈ ဢမ်ႇလႆႈ ပေႃးၶီႇၸႃႉမိူဝ်း ဢမ်ႇလႆႈ မၼ်းဢွင်ႇ ၶႃႈၵူၼ်းၸဝ်ႈ မၼ်းမတ်ႉသဵင်ႈယဝ်ႉၼႃႇ ၵမ်းၼႆႉ ၼၢင်းၵေႃႈဢမ်ႇၸႂ်ႈ ႁွင်ႉႁႆႈႁႆႈ ၵမ်းၼႆႉ ပိူၼ်ႈၵေႃႈသႂ်ႇၼႂ်းပူႇ ၸၢင်ႈႁႆႈငၢမ်းငၢမ်း သႂ်ႇပေႃးပွင်ႇပွင်ႇၶမ်းၼႆႉ မႃးလိုပ်ႈမႃးထွႆတႄႉ ၵမ်းၼႆႉ လူဝ်ႇလႆမႃးလိုပ်ႈလိုပ်ႈ ၵမ်းၼႆႉ ၵမ်ႈၽွင်ႈမႃးၸူးႁိူၼ်းၶဝ်ပႅတ်ႈႁိူၼ်းၼႆႉ ၵမ်ႈၽွင်ႈမႃးဢမ်ႇၸူးၼႆဝႃႈ ၵမ်ႈၽွင်ႈၽႂ်ႁိူၼ်းၶဝ်ပႅတ်ႈႁိူၼ်း မၢင်ၼႆႉၼႃႇ ၵူၼ်းၶႂ်ႈဝၢင်းၵေႃႈမီး ၵူၼ်းၶႂ်ႈဝၢင်းၵေႃႈမီး ၵမ်းၼႆႉ လႆလူင်းမႃး ၵေႃႈမႃးၽႅဝ်ဝၢၼ်ႈၽႅဝ်မိူင်းၶဝ်ၶိုၼ်းယဝ်ႉ ပေႃးလႆႈဢွင်ႇယဝ်ႉ ဢွင်ႇယဝ်ႉ ၸဝ်ႈၶႆႇၽႃႉႁေႃသွင် ပေႃးလႆႈၵႆႉၸွၼ်ႈၵႆႉလီၼႆ ၵမ်းၼႆႉ ပိူၼ်ႈဢဝ်မႃးသၢၵ်ႈမၼ်းၸဝ်ႈလႄႈ ၵမ်းၼႆႉၼႆႉ ပဵၼ်ၼႆၶႃႈၼႆႉ ၸဝ်ႈလႆႈဢဝ်ၶႃႈၼႃႇ ၵမ်းၼႆႉ ဢွင်ႇဢသွင်မင်ႇၵလႃႇလဵင်ႉၸဝ်ႈ မႃးလႄႈ သွင်မင်ႇၵလႃႇမႃးလႄႈ ၵမ်းၼႆႉ မႃးတၢမ်ႇမႃးၵိၼ်ၶဝ်ႈမူႇႁူမ်ႈၵၼ်ၵေႃႈဢမ်ႇလႆႈ မႃး ၵေႃႈမႆႈၼႃႇ သႂ်ႇသႂ်ႇမႃး ၵမ်းၼႆႉ ၸၢမ်ႇယူႇၼိူဝ်ႁေႃႁူမ်ႈၼၢင်းၵေႃႈဢမ်ႇလႆႈ သမ်ႉလႆႈမႃးယူႇပၢႆၸၢၼ်း မႃးၵေႃႈမႆႈၼႃႇ သမ်ႉမႃးယူႇတၢင်းလၢင်ႇ ဢမ်ႇၸႂ်ႈၵေႃႈမႆႈ ၵႃႈပဵၼ်ၵူၼ်းၼၢင်းၼႂ်းႁေႃလူင်းမူတ်းလူး ၵမ်းၼႆႉ ၶိုၼ်းၼၢင်းမႃးယူႇၼိူဝ်ႁေႃၵမ်းၼႆႉ မႆႈလိူတ်ႇလိူတ်ႇၼႃႇ ဢီႈလႆႈလိူတ်ႇၼႃႇ ႁေး လႆႈလိူတ်ႇၼႃႇ မၼ်းၶၢမ်ႇလႆႈ မၼ်းၶၢမ်ႇလႆႈ လႆႈႁဵတ်းႁေႃပၼ် လႆႈႁဵတ်းႁေႃသႅင်ပၼ်မၼ်းလင်ၼိုင်ႈ တၢင်းဢွၵ်ႇႁေႃၵေႃႈၼႆလႃႈ တၢင်းဢွၵ်ႇႁေႃၵေႃႈၼႆလႃႈ ၶဝ်ၸဝ်ႈၶတ်းၸႂ်ၸူးၸႃးလၵ်းသမႃး ၶဝ်ႁဵတ်းတင်းဝၼ်းတင်းၶိုၼ်းတႄႉၵေႃႈမႆႈ ႁေႃသႅင်ႁေႃငိုၼ်းၵေႃႈမႆႈ ဢဝ်မၼ်းၼႃႈ တႄႉမၼ်းၼႃႈၵႂႃႇယူႇၵႂၢႆးၵေႃႈ သိုဝ်ႉၼႂ်းသူၼ်မွၵ်ႇ မိူဝ်ႈယႂ်ႇၶုၼ်ႁေႃၶမ်း တၢင်းဢွၵ်ႇႁေႃမၼ်းၼႆႉယဝ်ႉ ပေႃးၼႆၵေႃႈ ပေႃးၼႆ ဢၼ်ၼၢင်းၵေႃႈ မိူဝ်းယူႇၵေႃႈမႆႈ ၸႂ်ႉၵူၼ်းၵႂႃႇပႂ်ႉ ၵူၼ်း 500 ပေႃးၸႂ်ႉၵူၼ်းၼႂ်းမိူင်းၶဝ်ၼၼ်ႉ မိူင်းသႃႇသၼႃႇၵူဝ်ႇ ၽႂ်ၵႂႃႇပႂ်ႉၵေႃႈဢမ်ႇလႆႈ လိူတ်ႇလိူတ်ႇမႆႈမႆႈ ၶိုၼ်းပၢႆႈဢွၵ်ႇမႃးပႅတ်ႈယဝ်ႉၵေႃႈမႆႈ သမ်ႉၶိုၼ်းၸႂ်ႉ ၶဝ်ၵူၼ်းၸႂ်ႉဢၢႆႈမဝ်းလဝ်ႈ 500 ၵေႃႈမႆႈ ဢၢႆႈမဝ်းလဝ်ႈ 500 ၶွင်လဝ်ႈၶဝ် ပီႈၶဝ်မႆႈ ၶိုၼ်းပွႆႇၶဝ်မႆႈ ဝႃႈ ၸဝ်ႈသူၶိုၼ်းဢႃႈ ၸဝ်ႈသူမႃးမီးၼႂ်းႁေႃၼႆႉ သူၶိုၼ်းဢႃႈ ပႂ်ႉၸဝ်ႈသူၶိုၼ်းၼႃႈ ၶဝ်ၶိုၼ်းမႃးပႂ်ႉၼႂ်းသူၼ်မွၵ်ႇၶိုၼ်းယဝ်ႉ ၵေႃႈလႆႈၶဝ်တႅမ်ႈလိူတ်ႇမႆႈႁင် ၼၢင်းၵေႃႈၸႂ်ပႂ်ႉမုင်ႈမွင်းတွင်းတႃႇၽူဝ်မၼ်း ဢူႈ ၵူႈဝၼ်း ၵူႈဝၼ်း ၵမ်းၼႆႉ ၶုၼ်ႁေႃၶမ်းၼႆႉၵေႃႈ ပေႃးမိူင်းလႅဝ်းမႃး ပၢၵ်ႇႁူပတႅင်ၵၢင်ႈၵၢင်ႈ ဢဝ်ၵၢင်ႈပၢတ်ႇ သႂ်ႇမႆႉႁူပတႅင် လႆႈမုင်ႈတူၺ်းႁေႃၼၢင်း။ ပေႃးဢမ်ႇလႆႈႁၼ်ယေႇပွၵ်ႈၵေႃႈ တိုၼ်းၵိၼ်ၶဝ်ႈၼႂ်ဢႃႈ။ တႃႇၼၼ်ႉၼႃႇ ပေႃးလႆႈၼႃႈမႃးပျႃးၼႃႈပျႃးတႃၼႆႉ ဢိတ်းဢိတ်းၼႆႉၵေႃႈ ပီႈၸႂ်မၼ်းဢိတ်းၼိုင်ႈ လႆႈၵိၼ်ၶဝ်ႈၵေႃႈ ဝၢၼ်ၼႆၼႆႉ။ ပေႃးၵိၼ်ၶဝ်ႈယဝ်ႉ ပူၼ်ႉသူပ်းသီႇပၢၵ်ႇဢွၼ်ႇၼႆႉ သမ်ႉၶိုၼ်းဢဝ်ၵၢင်ႈဢွၼ်ႇၵႂႃႇၵွင်ႈ မႆႉႁူးပႃႈတႅင်းႁႂ်ႈလွမ် ၵူႈဝၼ်းၼႃႇ မႆႉ ဝႆႉတီႈတူၺ်းမၢၵ်ႇတႃမၼ်းဝႆႉဢႃႈ ဝႆႉတီႈၼွၼ်းမၢၵ်ႇတႃမၼ်းဝႆႉဢႃႈ ၵမ်းၼႆႉ လဝ်ႈတၢၼ်ႇၼႆႉၵေႃႈ ပႆႇလႆႈလူးၵွၼ်ႇ ပႆႇလႆႈၼွၼ်းတူၺ်းလူးၵွၼ်ႇ ဝႆႉတီႈတူၺ်းမၢၵ်ႇတႃမၼ်း။ ၵွႆးၼၼ်ႉၼႃႇ ဢလွင်းၸွင်ႇဝႃႈ မိူင်းၽၢႆးၵမ်းၼႆႉ ၵဝ်တေမိူဝ်းယဝ်ႉ ၵဝ်တေမိူဝ်းတၢင်းလွင်ႈတၢင်းလင် ၵဝ်ၶိုၼ်းယဝ်ႉ ၵဝ်မိူဝ်းၼႃႈ ၵဝ်မိူဝ်းၼႃႈ ဢေႃႈ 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 မိူဝ်းယဝ်ႉ မိူဝ်းယဝ်ႉၼႆ။ ဢလွင်းၵေႃႈ ၸွင်ႇတႄႉၵမ်းၼႆႉ မႃးၵေႃႉလဵဝ် ၵွႆးၸဝ်ႈၵမ်းၼႆႉ မႃး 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 ၵမ်းၼႆႉၼႃႇ ပေႃးဝႃႈမႃးႁႃဝၢၼ်ႈႁႃမိူင်းမၼ်းၸဝ်ႈၼႆဝႃႈ မီးဢဝ်ၵမ်းၼႆႉ ဝၢၼ်ႈမိူင်းယဝ်ႉ ယဵၼ်သီႇသီႇဝႆႉယဝ်ႉၼႃႇ။ မႃးလွမ်တူၺ်းၶွင် မီးႁေႃၶႃးလၢႆလၢႆ ႁိူၼ်းၶႃးလၢႆလၢႆဝႆႉယဝ်ႉ။ ၶဝ်မႃးဢဝ်ၵႂႃႇလၢႆ ၶဝ်လၵ်ႉပၢႆႈဢႃႈ ၶဝ်ၸိူဝ်းၼႆႉမႃး ၶဝ်ပၢႆႈၵႂႃႇတၢင်းလႂ် ဢလွင်းဝႆႉ သွၵ်ႈသွၵ်ႈတဝ်ႇတဝ်ႇ ၵႂႃႇႁၼ်တီႈပၢင်လဝ်ႈၵမ်းၼႆႉ ၵႂႃႇႁၼ်ႁွႆးၸၢင်ႉႁွႆးမႃႉ ဝႃႈထႅင်ႈ မၼ်ႈၸႂ်ယဝ်ႉ လႅမ်ႈယၢမ်းမိူင်းသင်ႇသၼႃႇ ၵူဝ်မႃးဢဝ်မိူဝ်းၶိုၼ်းဢဝ်လႄႈတႄႉ မၼ်းဝၢင်းပဵၼ်လုၵ်ႈပဵၼ်မေးမၼ်း ဝႃႈၼႆလူး။ ၶဝ်ၸွမ်းၶႆႈဢဝ်မႃး မႃးဢဝ်မိူဝ်းၶိုၼ်းဢဝ် ၵူၼ်းၵဝ်ၼႆႉ ႁိုဝ်ၵေႃႈ ၶဝ်မၢတ်ႈဢဝ် ပေႃးၶဝ်မၢတ်ႈဢဝ်လႆႈ ၵူၼ်းၵဝ်ၼႆႉ ဢမ်ႇတၼ်းမိူဝ်း ၵွပ်ႈပိူဝ်ႈၵိၼ်လဝ်ႈမဝ်းၵႅပ်ႈယဝ်ႉ ပဵၼ်ၼႆ ပိူၼ်ႈဢဝ်ၸိူၵ်ႈၶႅပ်ႇၶၢင်ႈမႃးဢဝ်လူး ပိူၼ်ႈလႆႈပဵၼ်သတိလႆႈယဝ်ႉ။ ၵဝ်တေမိူဝ်းလၢတ်ႈၽၢႆးမႃးၵွၼ်ႇ ၵဝ်တေမိူဝ်းလၢတ်ႈၽၢႆးမႃးၵွၼ်ႇ။ ပေႃးမၼ်းပဵၼ်ၼႆ လွင်ႈၶိုၼ်းလမ်ဝၼ်းလမ်ၶိုၼ်း ႁူဝ်မိူဝ်းဝႆႉ ပေႃးတေမိူဝ်းၽႅဝ်မိူင်းၽၢႆး ဝၼ်းၼႃႈ ဝၼ်းလင် ၸင်ႇပၢင်ႇယွင်ႈထွမ်ႇမႃး လွင်ႈၼႆႉ ၼင်ႇၵဝ်ႇၸႂ် ၸုၵ်းဢွမ်ႇပီၼႆႉ ၵဝ်ၼႆႉ ၸႂ်ဢုတ်ႉသၼ်ႇယႂ်ႇယႂ်ႇယဝ်ႉမႆႈ။ ၶုၼ်ႁေႃၶမ်းၽၢႆးထၢမ်ယဝ်ႉ ႁိုဝ်ၶႃႈ ႁိုဝ်ၶႃႈ ၸဝ်ႈသိၼ်ၸဝ်ႈထမ်းႁဝ်းၶႃႈ ႁိုဝ်ၸဝ်ႈႁေႃၶမ်းမိူင်းမႂ်ႇႁဝ်းၶႃႈ ႁိုဝ်လႅၼ်ၼႃႈလုတႃဝၢႆႇ ႁႂ်ႈလႆႈပေႃႇၶိုၼ်းမႃးဝႆးဝႆး ႁိုဝ်ၶႃႈၸဝ်ႈၶႃႈ။ မိူဝ်ႈလဵဝ်ၼႆႉ ၸႂ်ႈ မီးၵေႃႈ ၵေႃႈပိူၼ်ႈမႃးၵူတ်ႉဢဝ်ၵႂႃႇယဝ်ႉယဝ်ႉ ၵူတ်ႉဢဝ်ၵေႃႈ ပိူၼ်ႈမႃးၵူတ်ႉဢဝ်ၵႂႃႇ မႃးၵူတ်ႉဢဝ်ၵႂႃႇသဵင်ႈယဝ်ႉယဝ်ႉ။ ဝႃႈၵၼ်ၸႂ် ဢႃႇမႃႇၵေႃႈ ဢထႃႇၸူဝ်ႈ တႆး 2000 တႆး 2000 သူၶႂ်ႈၵိၼ်ၵူၼ်းၵေႃႈ မိူဝ်းမႃးၵိၼ်ၼႃႈ ၵမ်းၼႆႉတႄႉ ၵေႃႈတေပၼ်သူၵိၼ်ယဝ်ႉ။ ၸိုဝ်ႈၸဝ်ႈ ဢၼ်ပၼ်ၵိၼ်ၵေႃႈပဵၼ်ၸဝ်ႈ ဢၼ်ပၼ်သိၼ်ၵေႃႈ ယင်းပဵၼ်ၸဝ်ႈ။ ယင်းဝႃႈ ယႃႇပေဢဝ်သင်တၢႆ သမ်ႉမႃးၼႆၵေႃႈ ပဵၼ်ၸဝ်ႈၼင်ႇၵဝ်ႇၼႃႈ။ မိူဝ်ႈလဵဝ်ၼႆႉ ႁိုဝ်ၶႃႈလႃႇ သမ်ႉမႃးဢဝ်ႁဝ်းၶႃႈ မိူဝ်းၵိၼ်ၵူၼ်းၼၼ်ႉ တူၵ်းငရၢႆးၶႃႈယူဝ်ႉ တူၵ်းငရၢႆးၶႃႈယူဝ်ႉ။ မၼ်းႁိုဝ်တူၵ်းဢႃႈ မၼ်းႁိုဝ်တူၵ်းဢႃႈ။ ၵွႆးၵႃႈ ၵၢၼ်မဵဝ်းမၼ်း ပိူၼ်ႈမီးၵႂႃႇ ပေႃးပိူၼ်ႈ မိူဝ်ႈလဵဝ်ၼႆႉတႄႉ ၵၢပ်ႈသိုၵ်းပၢၼ်သိူဝ်မဵဝ်းၼိုင်ႈ မဵဝ်းဢၼ် ယႃႇၸႃႉဝူတ်ႈမဵဝ်းၼိုင်ႈ မၼ်းႁဵတ်းမၼ်းပဵၼ်ယဝ်ႉ ဝူတ်ႈမၼ်းတၢမ်ႇၵႂႃႇတူပ်ႇ ဝူတ်ႈမၼ်းၶၢမ်ႇတၢမ်ႇမၼ်းမီးယဝ်ႉ ထုၵ်ႇလႆႈဢဝ်ၵိၼ်ၵႂႃႇၼႆ မၼ်းထုၵ်ႇယႃႇၸႃႉယႃႇၼၼ်ႉတႄႉ မိူဝ်ႈၼိုင်ႈၵႂႃႇတူၵ်းငရၢႆးဢႃႈ ထုၵ်ႇပဵၼ်ၶီႈၽၢႆးလူင် ၶဝ်မိူၵ်ႈလႃႇလူး ၶဝ်မိူၵ်ႈလႃႇလူး ပေႃးၶဝ်မိူၵ်ႈၼႆတႄႉ မၼ်းႁိုဝ်ၵႂႃႇတူၵ်းငရၢႆးဢႃႈ မႃးလႃႈ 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 ပေႃးၸဝ်ႈဝႃႈၼၼ်ၵေႃႈ ၵျႃႉၶဝ် ၶဝ်ၵေႃႈၵူဝ်ငရၢႆးၵေႃႈလူး ၶွင်ၸဝ်ႈဝႃႈ ၽၢႆးငရၢႆးၼႆႉ ၸႂ်ႈႁဝ်းသမ်ႉမႃးၼႆၶႃႈလူး ၸႂ်ႈႁိုဝ် မၼ်းပဵၼ်ဝႃႈ သုမ်ႇမိူဝ်ႈၸွႆႈၵေႃႈ တေမႃး မႃး မႃး ၵေႃႈမႃး ႁႂ်ႈပႃးထူင်သုင်လႄႈ ပႃးထူင်လူင်လႄႈ ၼိုင်ႈတူဝ်ၼႆႉ ပႃးသီႇလုၵ်ႈ သီႇလုၵ်ႈလႄႈ ဝႃႈၼႆၵေႃႈမႃး ဢေႃႈ ၼႆႉ မၼ်းၽၢႆး 2000 လႄႈ ပႃးၼိုင်ႈထူင် ပႃးထူင်ၶဝ်ၼႆႉ မႃး ပႃးမႃးၼႆႉ ၵေႃႈသီႇလုၵ်ႈ သီႇလုၵ်ႈ ၵေႃႈမႃးထူင် ထူင် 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 လႄႈ မႃးဢၼ်ၼႆႉ သၵူၼ်းမႃးၵေႃႈမႃး ပေႃးဝႃႈမႃး ၶိုၼ်ႈမႃးၽႅဝ် ဝၢၼ်ႈမႂ်ႇဝဵင်းမႂ်ႇၶဝ် သမ်ႉၶိုၼ်းပူၼ်ႉမႃးထႅင်ႈ မႃးၽႅဝ်ၶွပ်ႇၼမ်ႉလႅၼ်လိၼ်ယဝ်ႉ။ မိူဝ်ႈလဵဝ် ၶုၼ်ႁေႃၶမ်းၵေႃႈ တူႉသိုၵ်းပႂ်ႉၵပ်းလဵဝ်ၵေႃႈ ၸီႉပိူၼ်ႈမႃး ၵူဝ်ၽူဝ်မၼ်းၵႂႃႇပဵၼ်သိုၵ်းပဵၼ်သိူဝ်မႃး ၵူဝ်ၵႂႃႇသုၵ်ႉသၵ်ႉမႃး ၽူဝ်မၼ်းၵေႃႈ ဢွၵ်ႇၵႂႃႇၼွၵ်ႈမိူင်းၵႂႃႇ ဝႃႈၼႆ ၵူဝ်ဢၢႆၸွမ်းၵႂႃႇပိုင်ႈဝႆႉ လႄႈမိူင်းလႄႈ ႁူႉလူင်မၼ်းၵေႃႈ ၶုၼ်ႁေႃၶမ်းမႃးတူႉသိုၵ်းဝႆႉၵပ်းလဵဝ်မႆႈ ပေႃးၽႅဝ်မႃးယဝ်ႉ ၶုၼ်ႁေႃ ဢၼ်ပဵၼ်ဢလွင်းၸဝ်ႈလၢတ်ႈပၼ်ၽၢႆးၵမ်းၼႆႉ ၵွႆးၵႃႈ သူၶဝ်ႈမိူဝ်း မိူဝ်ႈၼႆႉ 500 ယႃႇပေႁဵတ်းမဵဝ်းပီး ႁဵတ်းၵူၼ်းယွမ်ယွမ်ဢၼ်ႁဵတ်းလႄႈ မိူဝ်း ႁဵတ်းၵူၼ်းယွမ်ပိင်ႇပေႇပိင်ႇပေႇႁဵတ်းလႄႈ ပေႃးၶဝ်ထၢမ်ၼႆ သူပဵၼ်ၵူၼ်းၽႂ်ၼႆ ၶဝ်ပဵၼ်ၵူၼ်းၽူဝ်ၼၢင်းပိၼ်ႇၸမႃႇရီႇ တေမႃးတိုၵ်းဢဝ် ဝႃႈၼႆၵႂႃႇ မႃးတိုၵ်းဢဝ်ဝႃႈၼႆ သုမ်ႇလူဝ်ႇပႃးၵွင်ႈပႃးလႅဝ်း ႁၢင်ႈၶွင်ႁိင်ႇၵွင်ႈၵူၼ်းလႅဝ်း ၵူၼ်းၸင်ႇၶလႃႇသင်ဢႃႈ ဝႃႈၼႆၵေႃႈ မႄႈၽၢႆးၵေႃႈ ဢေႃႈ ၸူမ်းၶႃႈၼႆ ၽၢႆး 500 ၵေႃႈမႆႈ ၽၢႆႇႁဵတ်းၽၢႆးယွမ်ယွမ်ဢၼ်ၼႆႉ ၽၢႆႇႁဵတ်းၵူၼ်းယွမ်ၼႃႇ ယွမ်ပဵင်းၶႅင်ႁေ ဝႆႉဝုတ်ႉဝႆႉဝိုင်ႈၶဝ်မႃး 500 ၵေႃႈမႆႈ ပေႃးမႃးၽႅဝ်တပ်ႉသိုၵ်းၵူၼ်းႁွင်ႈ ႁတ်းၵႂႃႇလႄႈၼႆႉ ပႃးထူင်လူင်မႃးယွၼ်းၵိၼ်ၼႃႇ မႃးယွၼ်းၶဝ်ႈဢႃႈ မႃးယွၼ်းၽၵ်းဢႃႈ ၶႃပေႃးတၼ်းတေႁၵ်းၵေႃႈလႆႈ ယႃႇပေယႃႇပေလႆႈသူလုၵ်ႈမႃးၼႃႇ ႁဝ်းၶႃႈမႃးတိုၵ်းသိုၵ်းၶႃႈ တိုၵ်းသိုၵ်းမီးလႄႈ ၵွင်ႈသူလႅဝ်းသူ ဢဝ်တႃမိုဝ်းတိၼ်ပတ်ႉဢဝ်ၶႃႈ လႆႈမႆႈ မႃးလႄႈ ၶဝ်မႃးထၢမ်တႃမိုဝ်းတိၼ်ပတ်ႉဢဝ် ၵူၼ်းၸိူဝ်းၼႆႉ မတ်ႉ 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 500 လႆႈမူတ်းလႄႈမႆႈ ပေႃး 500 လႆႈမူတ်း မတ်ႉၶဝ်ၼႂ်းတပ်ႉသိုၵ်းၶဝ်ၵႂႃႇ ဢဝ်မတ်ႉၶဝ်ၼႂ်းတပ်ႉသိုၵ်းၶဝ်ၵႂႃႇ ပေႃးၼႆ ပေႃးၽၢႆႇဢၼ်ပဵၼ်ႁူဝ်ၼႃႈၶဝ်ၵေႃႈ မႆႈၶတ်းတၢၵ်ႇ တွၵ်ႇ ပေႃးၼႆၵေႃႈ မႆႈလွတ်ႈလိၼ်လွတ်ႈမိုဝ်းၶဝ်ဝႆႉ လိၼ်လွတ်ႈမိုဝ်းၶဝ် ၸဵပ်းၶတ်း ၽပ်ႉၽပ်ႉၽိပ်ႉၽိပ်ႉလႄႈ ဝၵ်ႉဢဝ်ၵူၼ်းယဵတ်ႉထူင် မႃးယဵတ်ႉ ယဵတ်ႉ ယဵတ်ႉ လူဝ်ႇပေႃးလႆႈတဵမ်ထူင်ၶဝ် တင်း 500 တူဝ်ၶဝ် လႅၼ်ႈဢဝ်ဝႆႉ လႅၼ်ႈထူင်ယဝ်ႉထူင်ယဝ်ႉ ဢလွင်းဢဝ်မိူဝ်းၵိၼ်မိူင်းသူ မိူဝ်ႈလႂ်ၼႆ လႅၼ်ႈ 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 မိူဝ်းၽႅဝ်မိူင်းၶဝ် ၼိုင်ႈတူဝ်ၼႆႉ မၢင်တူဝ်လႆႈမႃး 100 ဝႃႈ မၢင်တူဝ်လႆႈမႃး 200-300 ဝႃႈ မၢင်တူဝ် ပေႃးထူင်လဵၵ်ႉဢဵၼ်ၵေႃႈ လႆႈမႃး 70-80 ပႆၼႆမႆႈ ဢဝ်မႃး မႃးမႅင်ႇၵိၼ်ၶဝ်ၵမ်းၼႆႉ ဝၢၼ် သမ်ႉဢၼ်ၼႆႉၵေႃႈမႆႈ ဢၵျွင်းဝႃႈ ပွႆးသိုၵ်းၼႆႉ ဢမ်ႇမီးဢပျႃႇထၢင်ႇႁွႆး ပွႆးသိုၵ်းၼႆႉ ဢမ်ႇမီးဢပျႃႇထၢင်ႇႁွႆး ၸႃႉ မႄႈၽုၵ်ႈမႃး ၶဝ်ႈထႅင်ႈ 500 ပေႃးၶဝ်ႈထႅင်ႈ 500 ၵမ်းၼႆႉ ႁိူဝ်ႉ သိုၵ်းထူင်လူင် သမ်ႉလႆႈမႆႈ ၵူၼ်းၼႆႉ ဢဝ်သႂ်ႇထူင်တိၵ်းတိၵ်း ဢဝ်ၵႂႃႇၼမ်ၸႃႉ ၵေႃႈလႆႈမႆႈ ၶဝ်ႈမႃးထႅင်ႈ မတ်ႉၸႃႉ မတ်ႉၵႅတ်ႇၵႅတ်ႇ ပေႃးမတ်ႉၵႅၼ်ႇၵႅၼ်ႇၵေႃႈ လႆႈမႃးၶဝ်ႈၼႂ်းပၢင်သိုၵ်းၵေႃႈ မႃး ပေႃးဝႃႈ ႁူဝ်ၼႃႈၶဝ် ၶတ်းတၢၵ်ႇတွၵ်ႇ ပေႃးၵေႃႈ လေႃႇလိၵ်ႈၸိူဝ်းၶဝ် လေႃႇႁူပ်ႉသႂ်ႇ ႁူပ်ႉတူဝ်တဵမ်ထူင် ၶဝ်လႅၼ်ႈၶိုၼ်ႈ လႅၼ်ႈၶိုၼ်ႈ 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 လႅၼ်ႈ ဢႅၼ်ႇမိူဝ်းပႅတ်ႈ ၼႆႉၵေႃႈ ၵိၼ်ၼႂ်းမိူဝ်ႈၽုၵ်ႈၶမ်း ယဵပ်ႇၶဝ်ႈမႃးထႅင်ႈတၢပ်ႈ 500 သိုၵ်းထူင်ထူင် သမ်ႉမႃးထႅင်ႈမႂ်ႇ ၼႆႉၵေႃႈ သမ်ႉမတ်ႉ ပေႃးမတ်ႉ ဢၼ်ဝႃႈ မတ်ႉသင်ယဝ်ႉ မႃးထႅဝ်လႄႈ ပေႃးၶဝ်ၶတ်းတၢၵ်ႇ ၶဝ်တႅပ်း ပေႃးလႆႈၵေႃႈ မႃးၸိူၵ်ႈၶဝ် ပေႃးတၼ်းၽႃႈၽၼ်း မီးထိုဝ်တႄႉၵေႃႈမႂ်ႇ ၶဝ်ၽၢႆႇလူင်းမိူဝ်းႁႅင်းၼႃႇ မၼ်းၵၼ်လႄႈၵေႃႈ ယင်းၶႂ်ႈယင်းၵေႃႈမႂ်ႇ ၵၼ်ၵိၼ်ၼႂ်းၸိူင်းၶႃႈလႆႈမႂ်ႇ သမ်ႉယွပ်းၺႅပ်းသႂ်ႇထႅင်ႈ လႅၼ်ႈမိူဝ်းပႅတ်ႈ တေၽႅဝ်ယဝ်ႉ တေၽႅဝ်ၶုၼ်ႁေႃၶမ်းလႄႈ ယဝ်ႉၵမ်းၼႆႉ ပိူၼ်ႈမိူၼ်သွင်မိူၼ်ၶုၼ်ႁေႃၶမ်းမႃးမႂ်ႇ ဝႃႈတေၶုၼ်ႁေႃၶမ်းငၢမ်းမိူင်း ၸိူဝ်းလိူင်ႇတင်းသင်ႇၶႃႇ ၵႂၢႆးဢႃႇၵႃႇလီႇ ၵူဝ်ၼႃႇသိုၵ်းဢၢႆႈထူင်ယၢၼ်း ၵူဝ်ၼႃႇပူၼ်ႉသဵင်ႈ တီႈၼမ်ၼႃႇမႃးၼမ်ယဝ်ႉ ယဵဝ်ႈဝၼ်း 500 မၢၵ်ႇဢတႃဢွင်ႈၶွင်ႈ တွင်ႇၼွင်ႉၶႃႈဢေး ဢမ်ႇပီႈဢီႈသင် ယိၼ်းၵူႈမိူင်းၵူၼ်း ၵႅၼ်ႇလွမ်ဢႃႇလႄႈ ၸၵ်းဢဝ်ၵူၼ်းသႂ်ႇထူင်ၶဝ်လႄႈ လႅၼ်ႈၵေႃႈၽုင်းယဝ်ႉယဝ်ႉဢႃႈ။ သုမ်းၶႃႈၸဝ်ႈၵူၼ်းၸဝ်ႈ သုမ်းၶႃႈၸဝ်ႈၵူၼ်းၸဝ်ႈ ၵွႆးၶႂ်ႈဢဝ်ၸဝ်ႈ ႁၼ်မိူဝ်ႈၶဝ်သႂ်ႇထူင် ႁၼ်မိူဝ်ႈၶဝ်ၶိုၼ်းမႃးၶႃႈ ပေႃးၶဝ်သႂ်ႇထူင်လႅၼ်ႈၶိုၼ်းတီႈၶႃႈၸဝ်ႈ မဵဝ်းသင်ၵေႃႈႁူႉၶႃႈယဝ်ႉ။ တေမႃးထႅင်ႈၶႃႈ မိူဝ်ႈၽုၵ်ႈၵေႃႈ တေမႃးထႅင်ႈၶႃႈယဝ်ႉ။ ဢလူဝ်း မႃးထႅင်ႈႁႃႉ မႃးထႅင်ႈၶႃႈဢေႃႈ မႃးထႅင်ႈၶႃႈဢေႃႈ မႃးတႄႉ ပေႃးမႃး မႃး မႃးလႄႈ ပေႃးမႃးတၢင်း 500 ပေႃးၵေႃႈ ၶတ်းတၢၵ်ႇတွၵ်ႇ ယွပ်းသႂ်ႇ ပေႃးယွပ်းသႂ်ႇ လႅၼ်ႈမိူဝ်းပႅတ်ႈယဝ်ႉၵေႃႈ မႄႈၵိုၼ်းဢလေႃးပႃးလဵဝ်ၵေႃႈယဝ်ႉ။ သိုၵ်းမၼ်းလႆႈမိူဝ်းမူတ်းယဝ်ႉၵေႃႈ မႄႈမိူဝ်းၵိုၼ်းမၼ်းၸဝ်ႈဝႆႉ သိုၵ်း 2000 ၶိုၼ်းမိူဝ်းယဝ်ႉ။ ယဝ်ႉ ၶုၼ်ႁေႃၶမ်းသမ်ႉဝႃႈၵမ်းၼႆႉ ၸႂ်ႉၶဝ်ၵူၼ်း 500 ဢွၵ်ႇတၢင်းမိူဝ်ႈၽုၵ်ႈၼႆႉ ၵူၼ်း 500 ၼႃႇ ဢၼ်ႁဝ်းမတ်ႉမႃး ၶိုဝ်းပိူၼ်ႈဢဝ်သႂ်ႇထူင်ၵႂႃႇသေ ၵူၼ်းယွၵ်ႇယူႇၼႆႉ ၶဝ်ၼႆႉမႆႈ ၸႂ်ႉၶဝ်ၵူၼ်း 500 ၵေႃႈ ၶုၼ်ႁေႃၶမ်းၶဝ် ၶျႃႉပၼ်ၵွင်ႈၶဝ်ၵေႃႈမႆႈ ပေႃးၶျႃႉပၼ်ၵွင်ႈၶဝ်ၵေႃႈ လဝ်းလဝ်းလီငၢမ်းငၢမ်းယဝ်ႉ ၵွင်ႈၶဝ်ၵေႃႈ ၸႃႉၵွင်ႈမႃႉၽၵ်းဢႅင်ႇလီငၢမ်းငၢမ်း မိူဝ်ႈယၢမ်းၼၼ်ႉ မၼ်းမီးၵွင်ႈၵွတ်းတီႈၼႆႈၼႃႇ မၼ်းမီးၵွင်ႈမၢၵ်ႇတီႈၼႆႈလူး ပဵၼ်ၵွင်ႈမၢၵ်ႇၽိဝ်းၼႆႉၼႃႇ ၵွင်ႈယိုဝ်းလႄႈ ၶိုၼ်းၶဝ်ႈၶိုၼ်းဢွၵ်ႇ ၶိုၼ်းၶဝ်ႈၶိုၼ်းဢွၵ်ႇ ၶိုၼ်းၶဝ်ႈၵုင်ႇဢွၵ်ႇၵုင်ႇၼႆႉ မၼ်းမီးလူး ၵွင်ႈမၢၵ်ႇၵွင်ႈၵၼ် မၼ်းမီးၵွင်ႈပၢၵ်ႇၼႆႉၵေႃႈ မၢၵ်ႇသႂ်ႇတၢင်းပၢၵ်ႇၶိုၼ်းမႃး ယိုဝ်းတၢင်းတူၺ်း ၶိုၼ်းတေႃႇတၢင်းၵဝ်ႇႁႂ်ႈၼႆၵေႃႈၼႃႇ မၼ်းမီးၵွင်ႈႁဵတ်းၵူၼ်းၼႆလူး မိူဝ်ႈၵူႈပွၵ်ႈ မၼ်းၵွင်ႈႁဵတ်းပၢၵ်ႇၵၼ်ၼႃႇ ၵေႃႈမႆႈ ပၼ်ၶဝ်ပႃးၵွင်ႈမႆႉၵေႃႈ ၵွင်ႈမႆႉၶဝ်ၵေႃႈ ပႃးမႃးၵေႃႈ ၵမ်းၼႆႉ ၵူၼ်း 500 ၵမ်းၼႆႉ မၢၵ်ႇႁွင်ႈယၢမ်းႁွင်ႈၵွင်ႈၶဝ်ၵေႃႈ ယၢၵ်ႈလႆဢွၵ်ႇမႃးဝႆႉ ပေႃးဢွၵ်ႇမႃး သိုၵ်းဢၼ် သိုၵ်းၶုၼ်ႁေႃၶမ်း ဢွၵ်ႇမႃးၸွမ်းလင်ဝႆႉ ပေႃးဢလွင်း ပေႃးၶဝ်မႃးႁၼ်ဢလွင်း ဢလွင်း ၽႅဝ်ၽႅဝ်တႃသႂ်ႇၶဝ်ၼႆၵေႃႈ ပိၼ်ႇၵွင်ႈသူၶိုၼ်းၼႆ ဢၢႆၶဝ်ၼႆၵေႃႈမႆႈ မႃးပိၼ်ႇၵွင်ႈၶဝ်ၶိုၼ်းမူတ်းယဝ်ႉၵမ်းၼႆႉ သူၼ်ဢွၵ်ႇပၢၵ်ႇၶဝ်ယဝ်ႉၵမ်းၼႆႉ သူတေဝႃႈလႃႇ ၸဝ်ႈၶုၼ်ႁေႃၶမ်းမႃးၶိုၼ်းၼႃႇ ၵမ်းၼႆႉ ဢဝ်ႁူပ်ႉလႃႈ လုၵ်ႈၶဝ်ဝဵင်းမိူဝ်းၶဝ် ၵူၼ်း 500 ၵမ်းၼႆႉ ႁူဝ်ႁူဝ်ယူႇလႃႇ ၵမ်းၼႆႉ ယူႇလႄႈၼႆႉ လႅၼ်ႈမိူဝ်းတိုင်ႈတိုင်ႈတၢင်ႇတၢင်ႇ ၵေႃႈထၢမ်ဝႃႈ ဢမ်ႇတၼ်းႁူႉတၼ်းႁၼ်ၼႃႇ ၵမ်းၼႆႉ လႅၼ်ႈၶိုၼ်ႈႁေႃ မိူဝ်းတီႈၶုၼ်ႁေႃၶမ်း ၵေႃႈလႆႈၶဝ်မႆႈ မိူဝ်းတီႈၶုၼ်ႁေႃၶမ်း ဢမၢတ်ႈသီႇပႃးၼႃႇ မႃးလႅၼ်ႈၶိုၼ်ႈ မိူဝ်းတီႈၶုၼ်ႁေႃၶမ်း ၶဝ်ဝႆႉ ဢလွင်းလႅၼ်ႈၶိုၼ်ႈႁေႃၶိုၼ်ႈ မိူဝ်းလႅၼ်ႈၶိုၼ်ႈ မိူဝ်းၸွမ်းၶဝ်မႆႈ မတ်ႉမတ်ႉၵႅၼ်ႇၵႅၼ်ႇ ၼွင်ႉ တေသိုၵ်းၽႂ်ၼႆႉ သိုၵ်းၽႂ် ၸႂ်ႈၵူၼ်းဢၢႆ 500 ၶဝ်လဵင်ႉဝႆႉၵူၼ်းၼႃႇ ၸဝ်ႈ ၸဝ်ႈၶိုၼ်းမႃး ႁဝ်းလႃႇမတ်ႉ ၶုၼ်ႁေႃၶမ်းမႃးယဝ်ႉယိုင် ပၢၵ်ႇၵွင်ႈဢွၵ်ႇ ပၢၵ်ႇၵွင်ႈၶဝ်ႈ တေႃႇပဵၼ်ၸဝ်ႈလီလူးမတ်ႉ ၵမ်းၼႆႉ ၶုၼ်ႁေႃၶမ်းသုင်ၵေႃႈလႃႇ ၵူၼ်းၼႆႉယူႇၼႃႇ ပေႃးလႆႈၶွင်ၸႃႉၶဝ်ယၢင်ႇ ယုၵ်ႉၵႂႃႇၶဝ်သႂ်ႇလႄႈ ၶုၼ်ႁေႃ ဢလွင်းမုၼ်းၵႂႃႇထၢင်ႇ ဢူမ်ပႃႇသႃႇပႃႇ ၵေႃႈမူႇသူႇႁူမ်ႇၶဵပ်း ပေႃးလႆႈၶွင် ၵွင်ႈၶဝ်ၶျႃႉၶီႈလူင်းမူတ်းဢႃႈ။ ယိုဝ်းၵေႃႈ ဢမ်ႇပဵၼ်ၼွင်ႉပဵၼ်လၢႆးဢႃႈ ၵမ်းၼႆႉ ပေႃးမၼ်းလမ်ႇပၢၵ်ႇၵွင်ႈဢွၵ်ႇၼႃႇ မၼ်းသူတ်းသူတ်းသႄးသႄး မၢၵ်ႇၵဵဝ်ႇၵေႃႈ ၵေႃႈၵႅၵ်ႉၵႅၵ်ႉဢႃႈ ၵမ်းၼႆႉ ၸဝ်ႈၼႆႉ သူပ်းယမ်ၼႃႇလူင်ၼႃႇ သူပ်းယမ်ၼႃႇၼႆႉ ယိုဝ်းၵေႃႈ မၼ်းၵႂႃႇတူၺ်း ယၢမ်းယၢမ်း ပိူဝ်ႉသဵင်ႈၼႃႇၼႆႉ မၼ်းၶၢမ်ႇၶျေႃးယဝ်ႉ ၶျေႃးယဝ်ႉ ၸဝ်ႈဢၢပ်ႈဝၢၼ်ႈဢၢပ်ႈမိူင်းယဝ်ႉ ဢၢပ်ႈဝၢၼ်ႈဢၢပ်ႈမိူင်းယဝ်ႉ ၸဝ်ႈဢိူၺ်း လီၵူဝ်ၸဝ်ႈၼႃႇယဝ်ႉ ဢၢပ်ႈၼႃႇမႆႈဢိူၺ်း။ ဝၢၼ်ႈမိူင်းၼႆႉ ၵမ်ႇၵႃႈ မီးၵေႃႈမီးလႄႈလႃႈ မီးႁေႃသႅင်ၶႃႈ မီးႁေႃသႅင် တၢင်းဢွၵ်ႇႁေႃၼႆႉ တၢင်းဢွၵ်ႇႁေႃၶႃႈ တၢင်းႁေႃၼႆႉၶႃႈၼႆႉ ၶႃႈမႃးၼႆႉၵေႃႈ ၶႃႈဢမ်ႇဢဝ်မႃးႁဵတ်းၸႂ်ႁဵတ်းလၢႆၶႃႈ။ ၶႃႈၵူဝ်မၼ်းတုၵ်ႉၶၶၢၼ်ၸႂ်ၼႆ မူၼ်ႈတႃႇတေႃးတႃႇမူၼ်ႈၼႆႉ ၶႃႈဢဝ်မႃးၵူဝ်းၵႆႇပူၼ်ႉၽြႃးမႄႈၵဝ်ၶႃႈယဝ်ႉ ၽြႃးမႄႈၵဝ်ၶႃႈယဝ်ႉ ၵဝ်ၶႃႈဢဝ်မႃးၵူဝ်းၵႆႇၵဝ်ၶႃႈ ၵဝ်ၶႃႈမႃးၵူဝ်းၵႆႇမႃးၼႆႉ ၵဝ်ၶႃႈၵူဝ်ဢဝ်မုၼ်ၼႆႉ ၵဝ်ၶႃႈမႃးၶႃၵႆႇၶႃႈ ၵဝ်ၶႃႈမႃးဢဝ်ၶႃၵႆႇၶႃႈ ၵဝ်ၶႃႈၵူဝ်းၵႆႇၵူၺ်း ၵဝ်ၶႃႈၵူဝ်းၵႆႇၵူၺ်း ၵဝ်ၶႃႈဢဝ်ၶႃၵႆႇၶႃႈလူင် ၸဝ်ႈယႃႇပၼ်ၸႃႉပၼ်ၶီၵမ်းၶႃႈ ၸဝ်ႈပဵၼ်မၼ်းၵေႃႈ ၵႂႃႇၶိုၼ်းမႃးလႃႈ ၶိုၼ်းႁွင်ႉမႃး မႄႈၵေႃႈမႃးၵမ်းၼႆႉ ယဝ်ႉ ပေႃးမႃး တီႈၶုၼ်ႁေႃၶမ်း မိူဝ်ႈယၢမ်းၼၼ်ႉၼႆႉ ၶုၼ်ႁေႃၶမ်းပႃးၼႆႉ ၸမ်ဢဝ်ၶႃႈႁဵတ်းၼႆႉ မၼ်းဢဝ်လူႉယၢၼ်လၢတ်ႈၼမ် ယၢၼ်လၢတ်ႈၼမ်ၼႆၵမ်း ယဝ်ႉၵၼ်ၼင်ႇ ယဝ်ႉၵၼ်ဝႆႉ ယဝ်ႉၵၼ်ၼင်ႇ ပေႃးယဝ်ႉၼႆၵေႃႈ မၼ်းယဝ်ႉယဝ်ႉၵႃႈ ႁွင်ႉႁႆႈငုၼ်ႉငုၼ်ႉၼႆ သုတ်းတေယဝ်ႉၵၼ်ၼင်ႇဢႃႈ မၼ်းၸႂ်ႈၽိတ်းၵၼ်လူင် မၼ်းပဵၼ်ယဝ်ႉၵၼ်ၼင်ႇ ယဝ်ႉၵၼ်ၼင်ႇ ယဝ်ႉၵၼ် ယဝ်ႉၵၼ် ၶူးပႃႇၶႃႈ ပေႃးပဵၼ်ၶွၼ်ၵေႃႈ သုတ်းတေၵူၼ်းယဝ်ႉၵၼ်ၼၼ်ႉၼႃႇ မၼ်းမီးလုမ်းပႅတ်ႈမၼ်းၼႃႇ ယဝ်ႉၵၼ်ၼႆ မၼ်းၸႂ်ႈႁိုဝ် မၼ်းၸႂ်ႈႁိုဝ် မၼ်းၸႂ်ႈၽိတ်းၵၼ် မၼ်းၸႂ်ႈၽိတ်းၵၼ် ဢဝ်မႃးယဝ်ႉၵၼ်ၵူၺ်းၼင်ႇ ႁဵတ်းၸိူင်ႉဝႃႈၵူၺ်းၼႃႇ တေႁဵတ်းၼႆႁဵတ်းၼႆ ဝႃႈၵေႃႈမႃးၵူဝ်းၵႆႇ ပၼ်ၽြႃးပေႃႈၵေႃႈ ယဝ်ႉၵၼ်ၼႆ မၼ်းငၢႆႈ မၼ်းငၢႆႈငၢႆႈဢႃႈ သမ်ႉဝႃႈထႅင်ႈၵမ်းၼႆႉ မီးယိူင်ႈလၢတ်ႈၼႆႉ ၽူဝ်ၽူဝ်ၵေႃႈ တိူင်ႇၵၼ်ၼႃႇ ပီႈ ပေႃးသူဢမ်ႇလႆႈယူႇလႆႈသဝ်းလူၺ်ႈမၼ်း မၼ်းလႆႈယူႇလႆႈသဝ်းလူၺ်ႈသူ ၵႃႈဢမ်ႇလႆႈယူႇလႆႈသဝ်းၶႃႈၼႃႇ။ ၵွပ်ႈပိူဝ်ႈတႄႇၸဝ်ႈၽူင်းတၼ်းၶူဝ်းလႄႈ လိုပ်ႈမၼ်းႁူင်းႁေႃၵေႃႈ သမ်ႉပေႃးလႆႈယူႇႁဝ်းလႆႈယူႇႁေႃ မၼ်းၵေႃႈသမ်ႉပေႃးလႆႈႁဵတ်းႁေႃသႅင်ဝႆႉပၼ်ၼၼ်ႉၶႃႈယဝ်ႉ။ ၸဝ်ႈပျႃႇၼၢင်း ပီႈလဵဝ် လဵဝ်ၼႆႉ ၵႂႃႇပွႆႇဢဝ်ၼၢႆးသထေးဢွၵ်ႇမႃး။ ၼၢႆးသထေးဝႃႈ ဢလူဝ်း ၵမ်းၼႆႉ လုၵ်ႈယိင်းမႄႈမႃးၼေႃႈ။ မႃးၸဝ်ႈမႄႈ ၼႆႉပဵၼ်လုၵ်ႈၶူၺ်မႄႈဢေႃႈ။ လုၵ်ႈၶူၺ်ၵေႃႈ လႆႈၵၢမ်ႇယႂ်ႇမုၼ်ယႂ်ႇၼႃႇ။ လုၵ်ႈၶူၺ်မႄႈ လုၵ်ႈၶူၺ်မႄႈ ႁႅမ်တႄႉႁေ ၶုၼ်ႁေႃၶမ်းမႃးၼႆႉ ႁႅမ်တႄႉႁေ မၼ်းဢမ်ႇလီမတ်ႉမႄႈမႃးတူၵ်းထွင်ႇ ႁႅမ်တႄႉႁေ။ ဢူဝ်း ၶႃႈၵႆႇၵိၼ်ၵူၼ်ႈ ၶႃႈၵူၼ်းၵိၼ်ၼိူဝ်ႉမႄႈ။ သုတ်းတႄႉ ပိူၼ်ႈယွမ်းယွမ်း ပိူၼ်ႈယွမ်းယွမ်း ပိူၼ်ႈၵွမ်ႉတႂ်ႈႁဝ်း ပိူၼ်ႈသဝ်းတႂ်ႈတၵ်း ပိူၼ်ႈလၵ်းတႂ်ႈၶဝ်ႇ ႁဝ်းလဝ်ႈလႆႈသွၼ်လႆႈ လူင်ယဝ်ႉ ၵႂႃႇႁႅမ်ၵႂႃႇပေႃႉပိူၼ်ႈၼႆႉ ဢပျတ်ႈမၼ်းၼၵ်း မႄႈ မႄႈ။ သွင်ၸိူဝ်းမႃး မိူဝ်ႈယုၵ်ႉလႅဝ် လႅဝ်ပၵ်းဢဝ်ၵွင်ႈဝၢင်းဢွၵ်ႇဝႆႉ ပိူၼ်ႈမၢင်ၵၼ် မိူဝ်ႈၼၼ်ႉ ပဵၼ်မႄႈပႅတ်ႈတႃႇတႃႇမၢင်ၼႃႇ။ မိူဝ်ႈလဵဝ် ပိူၼ်ႈၵႂႃႇပဵၼ်ၶၢဝ်ႇၵူၼ်းၼေႃႈ ပိူၼ်ႈဢဝ်ဝတ်ႉဢဝ်မိူင်းပၼ်ႁဝ်း ႁႅမ်ပိူၼ်ႈၼႆႉ ဢမ်ႇၸႂ်ႈမႄႈ မႄႈ ပေႃးဢမ်ႇႁႅမ် ဢမ်ႇပေႇၸႂ် ပေႃးဢမ်ႇႁႅမ် ဢမ်ႇပေႇၸႂ် မၼ်းပေႇၸႂ်သေတႃႉၵေႃႈ ႁဝ်းဢမ်ႇပီးယွၼ်ႉမၼ်းၼႆႉ ဢသၢၵ်ႈႁဝ်းဢမ်ႇယၢဝ်းယွၼ်ႉမၼ်းၼႆႉ။ ၸွင်ႇၶႄႇဝႃႈ ၶုၼ်ႁေႃၶမ်းပႃးၼႆႉ ဢသၢၵ်ႈမီးယူႇ 80 မိူဝ်ႈလဵဝ်ၼႆႉ 40 ႁဝ်းတၢႆတႃႇ 40 တေမႃးသပ်း 10 ဢသၢၵ်ႈႁဝ်း မၼ်း 10 လႆႈ မၼ်း 10 လႆႈ ဢသၢၵ်ႈတၢၼ်ႇ 80 ပေႃး 40 တေမၼ်းတၢႆၵွၼ်ႇတႃႇ 40 တေလၢႆၸွမ်းမၼ်းသေသေယဝ်ႉ မၼ်းၸၢင်ႈသိုပ်ႇပၼ်ႁဝ်း မၼ်းၸၢင်ႈသိုပ်ႇပၼ်ႁဝ်း တီႈပေႇၸႂ်ႁဝ်း မၼ်းမီးၵႃႈလႂ်မႄႈ မၼ်းၸၢင်ႈသိုပ်ႇဢဝ်သၢၵ်ႈႁဝ်းပၼ်ၵေႃႈ မၼ်းၶလႃႇသင် ပိူၼ်ႈႁဵတ်းမႄႈ မႄႈ ပိူၼ်ႈမႃးၶျေႃႉပၼ်ႁဝ်း ယွမ်းပၼ်ႁဝ်း ၵွၼ်းပၼ်ႁဝ်းယဝ်ႉၼင်ႇမႄႈ။ ဢၢႆႈမႄႈၵဝ်တႄႉ ၸိူဝ်းၸႂ်လႆႈၶႂ်ႈႁဵတ်းႁႂ်ႈၶုၼ်ႁေႃၶမ်းမႃးၸႃႉ ၶဝ်မႃး ၵွႆးၵႃႈ လွင်ႈႁႂ်ႈသမ်ႉႁႅမ်။